ၽေႃးထိုင်မႃးဝၼ်းထီႉ 6 တီႈသႃႇသၼႃႇပုတ်ႉထ ၶမ်းၽြႃးပဵၼ်ၸဝ်ႈ ႁိူင်းပိူင်းသႂ်မႃး ဝႃႈလႆႈ 2569 ဝႃႇ။ ပီတႆး 2120 ၼီႈ၊ ပီၵေႃးၸႃႇ 1387 ၶု၊ လိူၼ် 4 တႆး လွင်ႈမႃး ဝႃႈလႆႈယူႇ 4 ၶမ်ႈ။ ပီၶရိတ်ႉ ဝၼ်းထီႉ 6 လိူၼ်မၢတ်ႉၶျ် ပီ 2026 ၼႂ်းပၢင်သၢင်ႈတိုဝ်းၵမ်တြႃး ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁၼ်ယွတ်ႈထမ်းဢၼတ်ႉတ ပွၵ်ႈၵမ်းထူၼ်ႈႁႃႈ တီႈဝတ်ႉပႃႇ ဢၼတ်ႉတဝိပတ်ႉသၼႃႇ ၵမ်ႇမထၢၼ်း ႁမ်ႈပွင်ႇ ဝၢၼ်ႈၼႃးယိူင်း ၼႃးပူင်း ဢိူင်ႇၼႃးသၢၼ် ၸႄႈဝဵင်းသီႇသႅင်ႇ ၸႄႈတွၼ်ႈတူၼ်ႈတီး မိူင်းတႆးပွတ်းၸၢၼ်း။ ၼႆႉၵေႃႈပဵၼ်တွၼ်ႈၵၢၼ် တီႈႁဝ်းတေလႆႈမႃးသပ်းလႅင်း လၢႆးဝႆႉဝၢင်းၸႂ် လၢႆးၵျၢင်ႉတိုဝ်းၵမ် ဢၼတ်ႉတဝိပတ်ႉသၼႃႇ ၶၢဝ်းယၢမ်း ပၢႆးၶိုၼ်ႈ ၼႃႇလီႇ 8 မူင်း တေႃႇထိုင် 10 မူင်း ၼႂ်းၶၢဝ်းတၢင်း 2 ၸူဝ်ႈမူင်း 2 ၼႃႇလီႇ တီႈႁူင်းထမ်း ထမ်ႇမယုင်ႇ တီႈဝတ်ႉပႃႇၼႆႉၼႆႉ ဢွၼ်တၢင်းသုတ်းၼႆႉၵေႃႈ ႁဝ်းၼင်ႈၶႃၵႆၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ၊ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၼႆၵေႃႈလႆႈ။ မိုဝ်းသွင်ၶွၼ်တၢင်ႇဝႆႉၼိူဝ်တၵ်း ပေႃးယဝ်ႉဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈၼႃႇ ယႃႇပေယွင်ႇယၢၼ်းၼႃႇ။ ပေႃးယဝ်ႉၼႆ ႁဝ်းလပ်းႁူၼိူဝ်ႉ ပတၢၼ်ႇၺၢၼ်ႇ လပ်းတႃၼိူဝ်ႉ ပတၢၼ်ႇၺၢၼ်ႇပိင်ႇၺႃႇ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ထၢတ်ႈသႂ်တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေၼၼ်ႉ တီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်း ပဵၼ်ဢၼတ်ႉတ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႅင်ႈလႅင်းၸႂ်ဢၼတ်ႉတၼႆၵေႃႈ ႁႂ်ႈလီလူမ်းထူၺ်ႈၸႂ်ၵေႃႈ ဢွၼ်တၢင်း ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ။ ႁဝ်းထူၺ်ႈၸႂ်ၼႆႉၵေႃႈ ဢမ်ႇၸႂ်ႈထူၺ်ႈၵႂႃႇတိၵ်းတိၵ်း ဢမ်ႇၸႂ်ႈၼႆၵေႃႈ ဢဝ်ၺၢၼ်ႇပိင်ႇၺႃႇႁဝ်း ဝူၼ်ႉထတ်းသၢင်တူၺ်း ၶဝ်ႈယဝ်ႉဢွၵ်ႇ ဢွၵ်ႇယဝ်ႉၶဝ်ႈ ပွင်းယဝ်ႉဝႅပ်ႈ ဝႅပ်ႈယဝ်ႉပွင်း ဢမ်ႇၸၢင်ႈဢုပ်ႉပိူင်ႇမၼ်းလႆႈ။ ဢမ်ႇၶႂ်ႈၶဝ်ႈၵေႃႈၶဝ်ႈယူႇ ဢမ်ႇၶႂ်ႈဢွၵ်ႇၵေႃႈဢွၵ်ႇယူႇ ဢမ်ႇၶႂ်ႈပွင်းၵေႃႈပွင်း ဢမ်ႇၶႂ်ႈဝႅပ်ႈၼႆၵေႃႈဝႅပ်ႈ။ တီႈတႄႉမၼ်းၶႂ်ႈႁၼ်ပွင်ႇၸႅင်ႈလႅင်းသႂ်ဝႃႈ တွင်ႉၸိၵ်းႁူဝ်တေႃႇပၢႆတိၼ်ၶွင်ႁဝ်းၼႆႉ ႁဝ်းယင်းဢုပ်ႉပိူင်ႇလႆႈ ယႃႇပေဝႃႈတၢင်ႇၸိူဝ်ႉတၢင်ႇလွင်ႈတိူဝ်ႉ။ ၵွပ်ႈၼၼ်ၼႆ ႁဝ်းယွမ်းႁပ်ႉ သၽႃႇဝပိူင်တႄႉ တီႈမၼ်းပဵၼ်ယူႇ ယႃႇပေထၢင်ႇပဵၼ်ၶွင်ႁဝ်းၼႆႉ ႁဝ်းမႃးပိုင်ႈဢိင်ၸူဝ်ႈၵႅပ်ႉၸူဝ်ႈၶၢဝ်း ပေႃးထိုင်ဝၼ်းမႃးၼႆၵေႃႈ လႆႈပွၵ်ႈၵႂႃႇႁိူၼ်းၽႂ်ႁိူၼ်းမၼ်း။ ႁိူၼ်းဝၢၼ်ႈၵိူတ်ႇမိူင်းၼွၼ်း တီႈယူႇတၼ်းသဝ်းၼႆႉ ပဵၼ်မိူင်းလႂ် ပဵၼ်မိူင်းဢပႄႇသီႇၽုမ်ႇမိ သတ်းတိရိတ်ႉသၢၼ်ႇ ပိတ်ႉတႃႇ သုရၵၢႆႇ ၼႃးရၢႆးၼၼ်ႉ ၼၼ်ႉၼႃႇ မၼ်းတေပွၵ်ႈၶိုၼ်းႁိူၼ်းၵဝ်ႇ။ ၵွပ်ႈပိူဝ်ႈၼၼ်ၼႆ ႁဝ်းၵိူတ်ႇမႃးၼႆႉ ႁဝ်းဢမ်ႇၸၢင်ႈလိူၵ်ႈၵိူတ်ႇလႆႈ။ ၵူၺ်းၵႃႈ တၢၼ်ႇႁဝ်းတေလိူၵ်ႈပဵၼ်ၼႆႉ လိူၵ်ႈလႆႈ။ ႁဝ်းၶႂ်ႈပဵၼ်သင် ၼႂ်းၽဝၸၢတ်ႈတၢင်းၼႃႈၼႃႇ သဵၼ်ႈတၢင်းၼၼ်ႉ မၼ်းၼႄဝႆႉယူႇႁႃႈသဵၼ်ႈ။ ၶႂ်ႈၵႂႃႇၶူင်းတၢင်းတႂ်ႈႁႃႉ၊ ၶႂ်ႈၶိုၼ်းၵိူတ်ႇပဵၼ်ၵူၼ်းၶိုၼ်းႁႃႉ၊ ၼၼ်ႉၵေႃႈ ၶႂ်ႈၶိုၼ်းၵိူတ်ႇပဵၼ်ၽီႁႃႉ၊ ၼၼ်ႉၵေႃႈ ၶႂ်ႈၶိုၼ်းၵိူတ်ႇပဵၼ်သၢင်ႁႃႉၼႆ။ ၼႂ်းသဵၼ်ႈတၢင်းသီႇသဵၼ်ႈၼႆႉ မၼ်းပဵၼ်သဵၼ်ႈတၢင်းပုထုၸၼႃႇ ပဵၼ်သဵၼ်ႈတၢင်းၶွင်သတ်ႉတဝႃႇ။ သတ်ႉတဝႃႇၼၼ်ႉၼၼ်ႉ ပႃႇလိႁွင်ႉဝႃႈ သတ်ႉတဝႃႇၼႆႉ။ သတ်ႉတဝႃႇၼႆႉ ပွင်ႇဝႃႈ တီႈဢၼ်ၸဵတ်းတီႈ ႁွင်ႉဝႃႈ တူဝ်သတ်ႉတဝႃႇ။ မၼ်းမီးသွင်ပိူင် သတ်ႉတဝႃႇတၢင်းၼွၵ်ႈ လႄႈ သတ်ႉတဝႃႇတၢင်းၼႂ်း။ သတ်ႉတဝႃႇတၢင်းၼွၵ်ႈၼၼ်ႉၼႆႉ ဢပႄႇသီႇၽုမ်ႇမိ ႁွင်ႉဝႃႈ တုၵ်ႉၵတိပုင်ႇသီႇ သုၵတိပုင်ႇသွင် ဢတုၵ်ႉၶမသုၶပုင်ႇၼိုင်ႈ။ ၼႆႉ တင်းသဵင်ႈၼႆႉ မီးယူႇၸဵတ်းပုင်ႇ။ ပေႃးယေႃႈၵႅပ်ႈတင်းမူတ်းတင်းသဵင်ႈ တီႈဢၼ် 26 ၶူင်းၼႆႉ ႁဝ်းဝႃႈ ဢမ်ႇၼပ်ႉပႃး ၸၼ်ႉသုတ်ႉထဝႃႇသ သမ်ႉမီးႁႃႈပုင်ႇ၊ ပေႃးႁူမ်ႈမူတ်းသဵင်ႈၼႆႉ မီးယူႇ 31 ၶူင်းၼႆႉ။ ၵူၺ်းၵႃႈ ၸၼ်ႉသုတ်ႉထဝႃႇသ ပဵၼ်ၸၼ်ႉဢၼႃႇၵႃႇမိၼ်ႇၼၼ်ႉ မၼ်းတိုၼ်းတေလႆႈ ၼိပ်ႉပၢၼ်ႇမၢၼ်ႇမၢၼ်ႇယဝ်ႉလႄႈ ၵွပ်ႈၼၼ် ႁဝ်းၼပ်ႉဢၢၼ်ႇၶပ်ႉ တီႈဢၼ် ပုထုၸၼ ၼႂ်း 26 ၶူင်းၼႆႉ။ ၸွင်ႇဝႃႈ တုၵ်ႉၵတိပုင်ႇသီႇၼႆႉ ဢဝ်တင်ႈတႄႇ သတ်းတိရိတ်ႉသၢၼ်ႇ ပဵတ်ႉတႃႇ ဢသုရၵၢႆႇ ၼႃႇရၢႆးၼႆႉ ႁွင်ႉဝႃႈပဵၼ်သီႇ။ သုၵတိပုင်ႇသွင်လူးၼႆႉ မိူင်းၶူင်းၵၢင်ၼိုင်ႈ မိူင်းၽီႁူၵ်းၶူင်း တင်ႈတႄႇ ၸတုမႁႃႇရႃႇၸိၵ တႃႇဝတိင်ႇသႃႇယႃႇမ တုသိတႃႇ ၼိမ်ႇမႃႇၼရတိ ပရိၼိမိတ သဝသဝတိ ဢၼ်ၼႆႉ ၶူင်းၽီႁူၵ်းၶူင်းလႄႈ မိူင်းၶူင်းၵၢင်ၼိုင်ႈၶူင်းၼႆႉ ႁွင်ႉဝႃႈပဵၼ်သုၵတိဝႃႈ မီးယူႇသွင်ဝႃႈ။ ယဝ်ႉၵေႃႈ တုၵ်ႉၵတိမီးယူႇသီႇ ပဵၼ်ႁူၵ်း။ ဢတုၵ်ႉၶမသုၵပုင်ႇၼၼ်ႉ တင်ႈတႄႇသၢင်ႇပထမ တုတိယ တတိယ ၸတုတ်ႉထသၢၼ်ႇ ပေႃးၸွတ်ႇထိုင်ၵႂႃႇတီႈ သၺ်ႇၺႃႇ ၼေႇသၺ်ႇၺႃႇယတၼ ၼေႇသၺ်ႇၺႃႇ ၼႃႇသၺ်ႇၺႃႇယတၼ ၸိူဝ်းၼၼ်ႉ ပေႃးထိုင် တေႃႇထိုင်မိူင်းသၢင် တီႈဢႃႇယုမီးယူႇ 84,000 ၵမ်ႇၽႃႇ ၸၼ်ႉဢၼ်သုင်သုတ်း တီႈတိဝိရယသေႇ ၵေႃႉပဵၼ်သြႃႇသူမႃး ၵေႃႈဝႃႈ ၵေႃႉပဵၼ်ပူႇ ၵေႃႈဝႃႈ ပဵၼ်ၶိူဝ်းၶွင်ၽြႃးပဵၼ်ၸဝ်ႈၶဝ်ၼႃႇၵေႃႈ ပဵၼ်ၵေႃႉဢၼ် ပေႃႈဢၼ်ၽြႃးပဵၼ်ၸဝ်ႈႁွင်ႉဝႃႈ သီသုတ်ႉထေႃးထၼၼၼ်ႉ ယုမ်ႇယမ်ၼပ်ႉထိုဝ် ၵွပ်ႈပိူဝ်ႈလႆႈၸၢၼ်ႇဢၽိၺ်ႇၺၢၼ်ႇ လႆႈၸၢၼ်ႇရုပ်ႈသီႇ ဢရုပ်ႈသီႇၼႆႉ ႁွင်ႉဝႃႈ ဢၽိၺ်ႇၺၢၼ်ႇပႅတ်ႇၼၼ်ႉ ၼႆႉၵႂႃႇႁွတ်ႈထိုင်တီႈမိူင်း ၼေႇသၺ်ႇၺႃႇ ၼႃႇသၺ်ႇၺႃႇယတၼ။ ဢၼ်ၼႆႉၵေႃႈ ယင်းတိုၵ်ႉပဵၼ်သတ်ႉတဝႃႇယူႇ ဢမ်ႇပႆႇပူၼ်ႉၼႂ်းတူဝ်သတ်ႉတဝႃႇ ယင်းပႆႇပူၼ်ႉၼႂ်းၵွင်ပုထုဇၼႃႇယူႇ။ ၸွင်ႇဝႃႈ ပုထုဇၼႃႇၼႆႉ မၼ်းၼႃၼႃႇ ဢတ်ႉတၼႃ မႃႇၼသုင်။ ဢတ်ႉတၼႃၼႆႉ ၽႅၼ်ႇလိၼ်မိူင်းၼႃ 240,000 ယူဝ်ႇၸၼႃႇၼႆႉ တင်ႈတႄႇ သတ်းတိရိတ်ႉသၢၼ်ႇ ပဵတ်ႉတႃႇ ဢသုရၵၢႆႇ ၼႃႇရၢႆးၼႆႉ ႁွင်ႉဝႃႈၼႃ။ မႃႇၼ တဵၵ်းထီႉသုင်ၼႆႉ သမ်ႉႁွတ်ႈၸွတ်ႇထိုင်ၵႂႃႇတီႈမိူင်းၽီမိူင်းသၢင်ပုၼ်ႉ။ ဢၼ်ၼႆႉမၼ်းပဵၼ် ဢတ်ႉတႁူမ်ႇႁပ်ႉတပ်းဝႆႉ ႁွင်ႉဝႃႈ ပုထုဇၼႃႇ ဢၼ်ဝႃႈၼႆႉ ပဵၼ်ၶူင်းဢၼ်ၼၼ်ႉ။ ၵွပ်ႈပိူဝ်ႈၼႂ်းသီႇသဵၼ်ႈတၢင်း သီႇသဵၼ်ႈၼႆႉၼႆႉ ပဵၼ်သဵၼ်ႈတၢင်းတီႈဢၼ်ႁဝ်းယၢမ်ႈၵႂႃႇယၢမ်ႈပႆ ပဵၼ်တီႈဢၼ်ႁဝ်းယၢမ်ႈၵႂႃႇယူႇမႃးမူတ်း။ ႁဝ်းယၢမ်ႈၵႂႃႇပဵၼ်ၶႅၵ်ႇ ယၢမ်ႈၵႂႃႇယူႇၵႂႃႇသဝ်းမႃးမူတ်းဢႃႈ။ မိူင်းၽီလႄႈသင် မိူင်းသၢင်လႄႈသင် ပဵၼ်တီႈယူႇတၼ်းသဝ်းတီႈၵဝ်ႇႁဝ်းသဵင်ႈသဵင်ႈ။ ၵွပ်ႈၼင်ႇ သဵၼ်ႈတၢင်းတင်းသဵၼ်ႈၼၼ်ႉ ပဵၼ်သဵၼ်ႈတၢင်းတႃႇတေလႆႈမၵ်ႉလႆႈၽူဝ်ႇ သဵၼ်ႈတၢင်းတီႈဢမ်ႇလႆႈမႃးတႄႇပတိသၼ်ႇထေႇ ထႅင်ႈၼႂ်းတုၵ်ႉၵတိပုင်ႇၼၼ်ႉ ႁွင်ႉဝႃႈ သဵၼ်ႈတၢင်းဢရိယႃႇ သဵၼ်ႈတၢင်းမၵ်ႉ သဵၼ်ႈတၢင်းဢရိယႃႇ။ ၼႂ်းႁႃႈသဵၼ်ႈၼႆႉၼႆႉ ဢၼ်ႁဵတ်းႁႂ်ႈႁဝ်းတၢႆၵိူတ်ႇ ဢမ်ႇယဝ်ႉဢမ်ႇသုတ်းဢမ်ႇသဵင်ႈ ပၼ်ႇတူင်ႇၶိုၼ်ႈၶိုၼ်ႈလူင်းလူင်းၼႆႉ ပဵၼ်သဵၼ်ႈတၢင်းသီႇသဵၼ်ႈ တႃႇတေပဵၼ် ပေႃးႁဵတ်းဢၵုသူဝ်ႇ ၵၢၼ်မိူၵ်ႈတုၸရိူၵ်ႈၼႃႇ မၼေႃးတုၸရိူၵ်ႈ ဝၸီႇတုၸရိူၵ်ႈ ၵႃႇယတုၸရိူၵ်ႈၼႆႉၵေႃႈ ႁူႉဝႃႈတိုၼ်းတေႁွတ်ႈထိုင်တီႈတုၵ်ႉၵတိပုင်ႇမၼ်းမၼ်း။ ဢၼ်ၼၼ်ႉတႄႉ ၽႂ်ဢမ်ႇသွၼ်ၵေႃႈ တိုၼ်းတေမေႃယူႇႁင်းၽႂ်ႁင်းမၼ်းဢႃႈ လွင်ႈတၢင်းမိူၵ်ႈတုၸရိူၵ်ႈတႄႉ။ ဢၼ်ၼၼ်ႉမၼ်းပဵၼ်ဝၢၼ်ႈၵိူတ်ႇမိူင်းၵိူတ်ႇ ဝၢၼ်ႈၵဝ်ႇမိူင်းမွၼ်ႁဝ်းတႄႉတႄႉ။ ၵွပ်ႈၼၼ် ႁဝ်းလႆႈမႃးၵိူတ်ႇၼႂ်းမိူင်းၶူင်းၵၢင်ၼႆႉ မၼ်းပဵၼ်တိုဝ်ႉတၢင်းဢၼ်သၢင်ႇထုၵ်ႇ။ ႁဝ်းၶႂ်ႈလႆႈသင် ႁဝ်းၶႂ်ႈပဵၼ်သင် ႁဝ်းၶႂ်ႈမီးသင် ႁဝ်းၶႂ်ႈလႆႈသင်ပဵၼ်သင်ၼႆၵေႃႈ ႁဝ်းတေလႆႈမႃးဝၢၼ်ႇၸိူဝ်ႉဝၢၼ်ႇၽၼ်း တီႈဢၼ်မိူင်းၶူင်းၵၢင် တီႈဢၼ်ပဵၼ်ၵူၼ်းယူႇ ဢၼ်ႁဝ်းဝႃႈႁွင်ႉဝႃႈပဵၼ်ၵူၼ်းယူႇၸိူဝ်းၼႆႉ။ မၼ်းမီးသဵၼ်ႈတၢင်းတႃႇတေၵႂႃႇၼႆႉ တီႈမိူင်းၶူင်းၵၢင်ၼႆႉ မၼ်းပဵၼ်ဢွင်ႈတီႈၵၢင် ဢွင်ႈတီႈတႃႇတေလိူၵ်ႈၵႂႃႇ။ ပေႃးမိူၼ်တီႈၶူင်ႇႁူဝ်ဝိၼ်ၵေႃႈ ႁဝ်းတေၶႂ်ႈမိူဝ်းတၢင်းလႂ်ၼၼ်ႉၼႃႇ ပေႃးဝႃႈၼၼ် ႁဝ်းတေမိူဝ်းမိူင်းမၢၼ်ႈႁႃႉ မိူဝ်းပွတ်းဢွၵ်ႇပွတ်းႁွင်ႇပွတ်းၸၢၼ်းႁႃႉ ၼၼ်ႉၵေႃႈ မိူဝ်းမိူင်းၼွၵ်ႈႁႃႉ ၼႆၵေႃႈမီးတီႈႁဝ်း။ မၼ်းမိူၼ်ၼင်ႇႁဝ်းၵႂႃႇတီႈၵႃးၵဵတ်ႉ ႁဝ်းၶႂ်ႈမိူဝ်းတၢင်းလႂ် ၶီႇၵႂႃႇမိူဝ်းတၢင်းလႂ် ပဵၼ်ၸိူင်ႉၼၼ်။ ၵွပ်ႈပိူဝ်ႈၼၼ်ၼႆႉ ၵူၼ်းႁဝ်းၼႆႉ ႁဝ်းလႆႈမႃးၵိူတ်ႇပဵၼ်ၵူၼ်းၼႆႉ ၵၢမ်ႇလီ တီႈသုတ်း ဢမ်ႇမီးဢၼ်တႅၵ်ႈ လီၵေႃႈၶွႆ သၢင်ၵေႃႈၶွႆ ဢၼ်ႁဝ်းလႆႈမႃးၵိူတ်ႇပဵၼ်ၵူၼ်းၼႆႉ။ ၵွပ်ႈပိူဝ်ႈမၼ်းထၢင်ႇႁၢင်ႈလႆႈႁဵတ်းၵၢၼ်လီ ၵၢၼ်ထွတ်ႈၵၢၼ်မျၢတ်ႈ မၼ်းတဵမ်ထူၼ်ႈၵူႈၸိူဝ်ႉၵူႈလွင်ႈ လွင်ႈတၢင်းရုပ်ႈၼၢမ်ႇၶၼ်ႇထႃႇႁႃႈပိူင်ၵေႃႈတဵမ်ထူၼ်ႈ ထၢင်ႇႁၢင်ႈလႆႈႁဵတ်း။ ၵွပ်ႈပိူဝ်ႈၼၼ်လႄႈ ၽဝၸၢတ်ႈပၢၼ်ႁဝ်းမိူဝ်ႈလဵဝ်ၼႆႉ ဢသၢၵ်ႈၵေႃႈဢမ်ႇယၢဝ်းထိုင်ပၢၵ်ႇ။ ၵွပ်ႈၼၼ်လႄႈ ၶၢဝ်းယၢမ်းဢၼ်ႁဝ်းတိုၵ်ႉမီးဢသၢၵ်ႈသၢႆၸႂ်ယူႇၼႆႉၼႆႉၵေႃႈ ႁဝ်းၵေႃႈလူဝ်ႇႁဵတ်းၵၢၼ်တၢင်းလီၼမ်ၼမ်။ တႄႇဝႃႈ ပေႃးႁဵတ်းၵၢၼ်တၢင်းလီၼႆႉ ယႃႇပေၵူဝ်၊ ပေႃးတေႁဵတ်းၵၢၼ်တၢင်းလီၼႆႉ ယႃႇပေၶၢၼ်ႉ၊ ပေႃးတေႁဵတ်းၵၢၼ်တၢင်းလီၼႆႉ ယႃႇပေၶၢၼ်ႉ၊ ပေႃးတေႁဵတ်းၵၢၼ်တၢင်းလီၼႆႉ ယႃႇပေလိုမ်း၊ ပေႃးတေႁဵတ်းၵၢၼ်တၢင်းလီၼႆႉ ယႃႇပေဢၢႆ၊ ပေႃးတေႁဵတ်းၵၢၼ်တၢင်းလီၼႆႉ ယႃႇပေထိူင်း။ ပေႃးၶႂ်ႈႁဵတ်းၵေႃႈ လူဝ်ႇႁဵတ်းၵမ်းလဵဝ်၊ ယႃႇပေပႂ်ႉမိုဝ်ႉပႂ်ႉဝၼ်း၊ ယႃႇပေပႂ်ႉၶိင်ႇပႂ်ႉၶၢဝ်းပႂ်ႉယၢမ်း။ ယႃႇပေပႂ်ႉဝၼ်းလီ ဝၼ်းထူၼ်ႈ ဝၼ်းမျၢတ်ႈသင်။ ပေႃးႁဵတ်းၵၢၼ်တၢင်းလီၼႆႉ မၼ်းတိုၼ်းမျၢတ်ႈယူႇၵူႈဝၼ်း တိုၼ်းလီယူႇၵူႈဝၼ်း။ ၽြႃးပဵၼ်ၸဝ်ႈၵေႃႈ ႁေႃးဝႆႉၼႂ်းမင်ႇၵလႃႇသုတ်ႈၼႃႇ။ ၵႃႇရဝေႃး ၸ ၼိဝႃႇတေႃး ၸ သၼ်ႇတုတ်ႉထိ ၸ ၵတပုၺ်ႇၺတႃႇ ဢတ္တသမႃႇပတ်ႉတိ ၸ ဢေႇတမင်ႇၵလမုတ်ႉတမင်။ ၵႃႇလၶၢဝ်းယၢမ်းလႂ်ၵေႃႈယဝ်ႉ ဢၼ်ႁဝ်းႁဵတ်းၵၢၼ်တၢင်းလီၼႆႉ ၵႃႇလၶၢဝ်းယၢမ်းၼၼ်ႉၼၼ်ႉ ပဵၼ်ၵႃႇလဢၼ်လီဢၼ်လီ ပဵၼ်ၶၢဝ်းယၢမ်းလီလီ။ ပတိလူႇသဝသေႃး ၸ ပုပ်ႉပေႇ ၸ ၵတပုၺ်ႇၺတႃႇ ဢတ္တသမႃႇပတ်ႉတိ ၸ ဢေႇတမင်ႇၵလမုတ်ႉတမင်။ ဢွင်ႈတီႈလႂ်ၵေႃႈယဝ်ႉ ပေႃးႁဝ်းႁဵတ်းၵၢၼ်လီ ၵၢၼ်ထွတ်ႈ ၵၢၼ်မျၢတ်ႈၼၼ်ႉ ဢွင်ႈတီႈၼၼ်ႉၼၼ်ႉ ပဵၼ်ဢွင်ႈတီႈလီ။ ဢသေႇဝၼႃႇ ၸ ပၼ်ႇတိတႃႇၼၼ်ႇ ၸ သေႇဝၼႃႇ ပူႇၸႃႇ ၸ ပူႇၸၼိယႃႇၼင်ႇ ဢေႇတမင်ႇၵလမုတ်ႉတမင်။ ယႃႇႁဵတ်းၵေႃႉၵူၼ်းမိူၵ်ႈ လိူၵ်ႈႁဵတ်းၵေႃႉၵူၼ်းလီ မီးသိၼ်ထမ်းဝႃႈ။ ၵူၼ်းႁဝ်းမၼ်းတေလီတေၸႃႉၼႆၵေႃႈ မၼ်းမီးတီႈႁဝ်းႁဵတ်းၵေႃႉၼၼ်ႉ။ ပေႃးႁဝ်းႁဵတ်းၵေႃႉၵူၼ်းမဵဝ်းႁိုဝ်ၵေႃႈ ပဵၼ်ၵူၼ်းမဵဝ်းၼၼ်ႉ။ ၵွပ်ႈပိူဝ်ႈၼၼ်ၼႆႉ ႁဝ်းလူဝ်ႇမေႃလိူၵ်ႈဝႃႈ ဢၼ်လႂ်လီ ဢၼ်လႂ်ဢမ်ႇလီ ဢၼ်လႂ်ဢွၼ်ႁဝ်းလီ ဢၼ်လႂ်ဢွၼ်ႁဝ်းၸႃႉၼၼ်ႉ ႁဝ်းၵေႃႈ လူဝ်ႇမေႃလိူၵ်ႈဝႃႈ။ ဢမ်ႇၸႂ်ႈဝႃႈ ဢမ်ႇႁူႉလႄႈႁဵတ်းၵႂႃႇတိၵ်းတိၵ်း ဢမ်ႇၸႂ်ႈဝႃႈ။ ဢၼ်ဢမ်ႇႁူႉလႄႈႁဵတ်းယူႇၼႆႉ ၽိတ်းယူႇတိၵ်းတိၵ်းဝႃႈ ႁဵတ်းသင်ၵေႃႈ။ ပေႃးႁဝ်းႁူႉယဝ်ႉၼႆ ႁဝ်းႁဵတ်းမၼ်းၽိတ်းဝႃႈ။ ၵွပ်ႈၼၼ်လႄႈ လူဝ်ႇလႆႈမေႃလိူၵ်ႈႁဵတ်းၵေႃႉၵူၼ်းလီ ပၼ်ႇတိတႃႇၼၼ်ႇၸ ဢသေႇဝၼႃႇၸ ယႃႇႁဵတ်းၵေႃႉၵူၼ်းမိူၵ်ႈ ႁဵတ်းၵေႃႉၵူၼ်းမဵဝ်းႁိုဝ်ၵေႃႈ ပဵၼ်ၵူၼ်းမဵဝ်းၼၼ်ႉ။ ပေႃးဝႃႈၵူၼ်းႁဝ်းယၢမ်ႈမိူၵ်ႈယၢမ်ႈလီမႃး ႁဝ်းသမ်ႉၽိုၵ်းႁႃၵူၼ်းလီ ၵူၼ်းထွတ်ႈ ၵူၼ်းမျၢတ်ႈၼႆၵေႃႈ ႁဝ်းၵေႃႈလီလီၼၼ်ႉ။ ၵူၼ်းႁဝ်းၵႂႃႇလီ လီၵႂႃႇလီ ႁဝ်းသမ်ႉၵႂႃႇႁဵတ်းၵေႃႉၵူၼ်းဢမ်ႇလီ ၵူၼ်းႁဵတ်းၵႂႃႇၵႃႈဝႃႈၵႃႈပဵၼ် ၵူၼ်းၽိတ်းသိၼ်ၽိတ်းထမ်းၼႆၵေႃႈ ႁဝ်းၵေႃႈသမ်ႉဢမ်ႇလီမိူၼ်ၶဝ်ၼၼ်ႉ။ ၵွပ်ႈပိူဝ်ႈၼၼ်လႄႈ ပိူၼ်ႈႁွင်ႉဝႃႈ ဢသၢၵ်ႈႁဝ်းၼႆႉ မၼ်းမီးတီႈတူဝ်ႁဝ်း၊ သဵၼ်ႈတၢင်းႁဝ်းၼႆႉၵေႃႈ မၼ်းမီးတီႈတူဝ်ႁဝ်းဢႃႈ။ ၼိပ်ႉပၢၼ်ႇၵေႃႈ မီးတီႈၸႂ်ဢႃႈ၊ ၼႃႇရၢႆးၼႆႉၵေႃႈ မီးတီႈၸႂ်ၼင်ႇၵဝ်ႇ။ မီးတီႈႁဝ်းလိူၵ်ႈသဵၼ်ႈတၢင်းၼႆႉ ႁဝ်းၵိူတ်ႇမႃးပဵၼ်ၵူၼ်းၼႆႉ။ ၵွပ်ႈပိူဝ်ႈၼၼ်ၼႆႉ မၼ်းၼႃၼႃႇ မၼ်းၼူၵ်ႇၼႃႇ ပဵၼ်တီႈဢၼ်လဵၼ်ႈလႅဝ်ၼႂ်းၶွင်သတ်ႉတဝႃႇတင်းမူတ်းတင်းသဵင်ႈ။ ဢၼ်ၼၼ်ႉႁွင်ႉဝႃႈ သတ်ႉတဝႃႇတၢင်းၼွၵ်ႈ။ ပေႃးသတ်ႉတဝႃႇတၢင်းၼႂ်းၼႆႉ မၼ်းမီးယူႇၸဵတ်းၼင်ႇၵဝ်ႇ။ ထၢတ်ႈလိၼ် ထၢတ်ႈၼမ်ႉ ထၢတ်ႈၾႆး ထၢတ်ႈလူမ်း ဢၼ်ၼႆႉမီးဢႃႈ။ ႁဝ်းဝႃႈ ၵူႈၵေႃႉမီး ဢၼ်ၸဵပ်းၵႅၼ်ႇ တူင်ႉတွတ်ႇ ၼႄးသၢၼ်ႇ သၼ်ႇဝႆ ၶူမ်းတႆႇၼႆႉ မီး။ တုၵ်ႉၶ သုၶ မီး၊ ၸႂ်ၼႆႉၵေႃႈမီး။ ပိူၼ်ႈႁွင်ႉဝႃႈ ထၢတ်ႈလိၼ် ၼမ်ႉ လူမ်း ၾႆး ပဵၼ်သီႇ၊ တုၵ်ႉၶ သုၶ ပဵၼ်သွင် ပဵၼ်ႁူၵ်း၊ မၼေႃးဝိၺ်ႇၺၢၼ်ႇ ၸႂ်ႁူႉ ပဵၼ်ၸဵတ်း။ မီးယူႇၸဵတ်းတီႈၼင်ႇၵဝ်ႇ ၼႂ်းတူဝ်ၵူၼ်းႁဝ်းၼႆႉၵေႃႈ ႁွင်ႉဝႃႈ တူဝ်သတ်ႉတဝႃႇ။ တူဝ်ၵူၼ်းႁဝ်းၵေႃႈယင်းမီးၼႆႉ ဢမ်ႇၸႂ်ႈ၊ ၸၢင်ႉၵေႃႈမီး၊ မႃႉၵေႃႈမီး၊ ဝူဝ်းၵေႃႈမီး၊ ၵႂၢႆးၵေႃႈမီး၊ မႃၵေႃႈမီး၊ မႅဝ်းၵေႃႈမီး၊ ၼူၵ်ႉၵေႃႈမီး၊ ၼူၵေႃႈမီး၊ တူဝ်သွင်တိၼ် သီႇတိၼ်၊ တူဝ်ဢၼ်ဢမ်ႇမီးတိၼ်၊ တူဝ်ယူႇၼႂ်းလိၼ်ၼႂ်းၼမ်ႉ၊ တူဝ်ယူႇၼိူဝ်ၵၢင်ဢႃႇၵၢတ်ႇၵၢင်ႁၢဝ် ၼႆႉမီးမိူၼ်ၵၼ်သဵင်ႈသဵင်ႈ။ မႃၵေႃႈမီး မႅဝ်းၵေႃႈမီး မၼ်းၵေႃႈမီး ဢၼ်ၸဵပ်း ဢၼ်ၵႅၼ်ႇ ဢၼ်မႆႈ မိူၼ်ႁဝ်းၵေႃႈမီး၊ မႅဝ်းၵေႃႈမီး မႃၵေႃႈမီး။ တုၵ်ႉၶၵေႃႈ မၼ်းၵေႃႈမီးယူႇ ၶၢၼ်ၸႂ်ယူႇ ပေႃးၵတ်းပူၼ်ႉတီႈၼႃႇလႄႈသင် ၶယၢၵ်ႈၶဝ်ႈပူၼ်ႉတီႈၼႃႇလႄႈသင် ယူႇဢမ်ႇလီလႄႈသင်ၵေႃႈႁွင်ႉ ႁဝ်းၵေႃႈဢမ်ႇႁူႉဝႃႈမၼ်းယူႇဢမ်ႇလီ။ တုၵ်ႉၶၵေႃႈမီးယူႇၼင်ႇၵဝ်ႇ မိူဝ်ႈသုၶၵေႃႈမီးၼင်ႇၵဝ်ႇ။ ပေႃးလႆႈၵိၼ်ဢိမ်ႇမႃးၵေႃႈ ၼွၼ်းယူႇၼၼ်ႉၼႃႇ မႅဝ်းလႄႈသင် မႃလႄႈသင် မၼ်းၵေႃႈပျေႃႇႁင်းမၼ်းယူႇ။ မီးယူႇ ၸႂ်ႁၵ်ႉတူဝ်ၵူဝ်တၢႆၵေႃႈ သတ်ႉတဝႃႇၵေႃႈ ပေႃးမႃးတႅၵ်ႈၼိူင်းတူၺ်းၼႆ ၵူၼ်းလႄႈသတ်းၼႆႉ ဢမ်ႇပိူင်ႈၵၼ်။ မၼ်းပဵၼ်လွင်ႈတၢင်းပိင်းၺၢပ်ႈလႄႈ ဢၼ်မၵ်းမၼ်ႈၵၼ်ဝႆႉဝႃႈ ႁဝ်းၵႂႃႇဝႃႈၶဝ်ပဵၼ်မႃ ပဵၼ်မႅဝ်း ပဵၼ်ဝူဝ်း ပဵၼ်ၵႂၢႆး ၶဝ်သမ်ႉတေဝႃႈႁဝ်းပဵၼ်ႁိုဝ် ၶဝ်တေဢမ်ႇဝႃႈႁဝ်းပဵၼ်ၵူၼ်းၼင်ႇၵဝ်ႇ ၶဝ်တေဝႃႈႁဝ်းပဵၼ်ယၵ်ႉဢႃႈ။ ႁဵတ်းႁိုဝ်လႆႈဝႃႈၼၼ်ၼႆ ႁဝ်းမေႃၵိၼ်ၼိူဝ်ႉၶဝ်လူး။ ၵူၼ်းသွင် မိုဝ်းသွင်ၶွၼ် တိၼ်သွင်ၶွၼ် ႁူဝ်ၼိုင်ႈၶွၼ်ၼႆႉ မၼ်းမေႃၵိၼ်ၼိူဝ်ႉႁဝ်း။ ဢၼ်ၸႃႉပဵၼ်ပႃ ပဵၼ်ႁွႆ ပဵၼ်ၼူၵ်ႉ ပဵၼ်ၼူ ဢၼ်ၸႃႉပဵၼ်ဝူဝ်း ပဵၼ်ၵႂၢႆး ပဵၼ်မူ ပဵၼ်ပဵတ်း ပဵၼ်ၵႆႇၼႆႉ ၶဝ်ၵေႃႈတေဝႃႈႁဝ်းပဵၼ်ယၵ်ႉ ႁဝ်းမေႃၵိၼ်ၼိူဝ်ႉၶဝ် ၶဝ်တေဢမ်ႇဝႃႈႁဝ်းပဵၼ်ၵူၼ်းၼင်ႇၵဝ်ႇ။ မၼ်းၵေႃႈမိူၼ်ၼၼ်ၼင်ႇၵဝ်ႇ။ မၼ်းၵေႃႈတၢင်ႇၸိုဝ်ႈၵၼ်ၸိူင်ႉၼၼ်ၵူၺ်းၼင်ႇၵဝ်ႇ။ တီႈတႄႉတႄႉၵေႃႈ ပဵၼ်တူဝ်သတ်ႉတဝႃႇတင်းမူတ်းတင်းသဵင်ႈ။ ၵူၺ်းၵႃႈ ၵူၼ်းႁဝ်းၼႆႉ မၼ်းႁူႉၸိူင်ႉႁိုဝ် ဢၼ်မၼ်းတွၼ်းလိူဝ်သေ သတ်ႉတဝႃႇတင်းမူတ်းတင်းသဵင်ႈၼႆႉ ၵွပ်ႈပိူဝ်ႈမၼ်းႁူႉလီလႄႈႁူႉႁၢႆႉ။ ပေႃးႁဵတ်းလီၵေႃႈလႆႈလီ ႁဵတ်းႁၢႆႉၵေႃႈလႆႈႁၢႆႉ၊ ႁဵတ်းဢၼ်ဢမ်ႇလီၵေႃႈတေလႆႈၶၢမ်ႇ၊ ႁဵတ်းလီၵေႃႈတိုၼ်းတေလႆႈၸၢမ်ႇ။ ဢမ်ႇဝၼ်းၼိုင်ႈၵေႃႈဝၼ်းၼိုင်ႈ၊ ဢမ်ႇဝူင်ႈၼိုင်ႈၵေႃႈဝူင်ႈၼိုင်ႈ၊ ဢမ်ႇလိူၼ်ၼိုင်ႈၵေႃႈလိူၼ်ၼိုင်ႈ၊ ဢမ်ႇပီၼိုင်ႈၵေႃႈပီၼိုင်ႈ၊ ဢမ်ႇၸၢတ်ႈၼိုင်ႈၵေႃႈၸၢတ်ႈၼိုင်ႈ။ ႁဵတ်းလီဝႆႉၵေႃႈ မၼ်းတိုၼ်းတေလႆႈၸၢမ်ႇ၊ ႁဵတ်းဢမ်ႇလီဝႆႉၸိုင်ၵေႃႈ တိုၼ်းတေလႆႈၶၢမ်ႇ၊ ႁဵတ်းလီလႆႈလီ ႁဵတ်းႁၢႆႉလႆႈႁၢႆႉၼႃႇ။ ၵွပ်ႈပိူဝ်ႈၼၼ် မၼ်းၸင်ႇတေၵိုင်ႇတၢၼ်ႇဝႃႈပဵၼ်ၵူၼ်းဝႃႈၼႆ။ ပေႃးဢမ်ႇၼၼ်ၼႆ ပိူၼ်ႈႁွင်ႉပုရိသၼႆႉ မၼုသၼႆႉ မၼုသၼႆႉ ပဵၼ်ၵေႃႉၽူႈၸႂ်လီဝႃႈ မၼုသဝႃႈၼၼ်။ ႁၼ်သတ်ႉတဝႃႇတင်းမူတ်းတင်းသဵင်ႈၼႆႉ ဢီးလူမိူၼ်ၼင်ႇဢီးလူလုၵ်ႈမၼ်းဝႃႈ၊ ႁၵ်ႉမိူၼ်ၼင်ႇႁၵ်ႉပေႃႈႁၵ်ႉမႄႈဝႃႈ။ ဢၼ်ၼႆႉၸင်ႇတေၵိုင်ႇတၢၼ်ႇဝႃႈပဵၼ်မၼုသဝႃႈ။ ပေႃးဢမ်ႇၸႂ်ႈၸိူင်ႉၼၼ်ၼႆ ပေႃးဢမ်ႇႁူႉႁၵ်ႉၼႆၸိုင် မၼ်းတေမိူၼ်ႁိုဝ်ၼႆ ၵႂၢမ်းမၢၼ်ႈၼႆႉ ပိူၼ်ႈႁွင်ႉဝႃႈလူႇ၊ မေႃလူႇ မေႃယိုၼ်ႈ မေႃပၼ် မေႃႁိုဝ်ႈ ပိူၼ်ႈႁွင်ႉဝႃႈလူႇဢႃႈ။ ၵႂၢမ်းထႆးသမ်ႉႁွင်ႉဝႃႈၶူၼ်းဝႃႈ။ ၶူၼ်းၼႆႉ မၼ်းလေႃးလႄးၵၼ်ၼၼ်ႉၼႃႇ။ ပေႃးမႃးဝတ်ႉမႃးဝႃး မႃးယွၼ်းသိၼ်ၼႆ ဢဝ်သိၼ်ႁႃႈသိၼ်ပႅတ်ႇ ပေႃးပွၵ်ႈၵႂႃႇႁိူၼ်း သမ်ႉၵႂႃႇႁဵတ်းၽိတ်း ပႃႇၼႃႇတိပႃႇတႃႇ ဢမ်ႇဢဝ်တူဝ်ၸႂ်ၵၼ်တၢႆၼႆ ပေႃးပွၵ်ႈၵႂႃႇႁိူၼ်း ဢဝ်ၵႂႃႇဝဵတ်ႉပႃဝဵတ်ႉႁွႆ ၵႂႃႇၶႃႈပဵတ်းၶႃႈၵႆႇၸိူင်ႉၼႆ ၶူၼ်းလေႃးလႄးၵၼ်ဝႃႈ ႁဵတ်းလီယဝ်ႉႁဵတ်းႁၢႆႉဝႃႈ။ ၵေႃႈၼႆ ပေႃးၵႂၢမ်းတႆးႁဝ်းလူးၼႆ မၼ်းဢမ်ႇမီးတီႈပဵၼ်ၼင်ႇၵဝ်ႇ။ ၵူၼ်းၼၼ်ႉဝႃႈၼႆ ဢမ်ႇၸၢင်ႈႁဵတ်းၸိုဝ်ႈဢဝ်ပဵၼ်ၵူၼ်းလႆႈ။ တီႈလႄႈဝႃႈ တူဝ်သွင်တိၼ် ၵိၼ်ၶဝ်ႈသုၵ်း ၼွၼ်းၼႂ်းၽႃႈ လုၵ်ႉၸဝ်ႉယဝ်ႉလုၵ်ႉလႃႈ တိုၼ်ႇမႃးယဝ်ႉ သုၵ်ႈၼႃႈသီၶဵဝ်ႈ ပေႃးၶၢၼ်ႉၵေႃႈၼွၼ်းတေႃႇ။ လႄႈၵႂႃႇၸွမ်းႁႆႈၸွမ်းတူင်ႈၸွမ်းၼႃး ၵႂႃႇၸွမ်းထိူၼ်ႇၸွမ်းပႃႇ ပေႃးဝႃႈႁၼ်ၵႆႇ ၶႂ်ႈၵိၼ်ၵႆႇ၊ ပေႃးႁၼ်ပႃ ၶႂ်ႈၵိၼ်ပႃ။ ပေႃးဝႃႈႁၼ်တူဝ်လိပ်းမၼ်းၵၼ်ၼေႃႈ ႁၼ်တူဝ်ပဵၼ်မၼ်းၵၼ်။ ပေႃးႁၼ်မူ ၶႂ်ႈၵိၼ်မူ၊ ႁၼ်ဝူဝ်းႁၼ်ၵႂၢႆး ၶႂ်ႈၵိၼ်ဝူဝ်းၵႂၢႆးၼႆႉ ပိူၼ်ႈတေႁွင်ႉဝႃႈၸိူင်ႉႁိုဝ်လႃႇ။ ပေႃးႁၼ်ၵႆႇ ၶႂ်ႈၵိၼ်ၵႆႇ ႁွင်ႉဝႃႈၵူၼ်းမႃဝႃႈ။ ပေႃးႁၼ်ပႃ ၶႂ်ႈၵိၼ်ပႃ ႁွင်ႉဝႃႈၵူၼ်းမႅဝ်းဝႃႈ။ ပေႃးႁၼ်ဝူဝ်းႁၼ်ၵႂၢႆး ၶႂ်ႈၵိၼ်ဝူဝ်းၵႂၢႆး ႁွင်ႉဝႃႈၵူၼ်းသိူဝ်ဝႃႈ။ မၼ်းဢမ်ႇၸႂ်ႈပဵၼ်ၵူၼ်းတႄႉၼႃႇ။ ၸင်ႇဝႃႈ တႃႇဢၼ်ႁဝ်းတေၽိုၵ်းပဵၼ်ၵူၼ်းၵေႃႈ ပေႃးၶႂ်ႈယၢပ်ႇဢႃႈ။ ၵွပ်ႈပိူဝ်ႈၼၼ် ဢၼ်တီႈဝႃႈမႃးၼႆႉ သဵၼ်ႈတၢင်းတႃႇတေပဵၼ်ၵူၼ်းယဝ်ႉ။ လိူဝ်သေၼၼ်ႉယဝ်ႉ သမ်ႉတေလႆႈပဵၼ်ၵူၼ်းပုတ်ႉထသႃႇသၼႃႇ။ ပဵၼ်ၵူၼ်းပုတ်ႉထသႃႇသၼႃႇယဝ်ႉ ၼင်ႇႁိုဝ်ပေႃးတေပဵၼ်ဢရိယႃႇၼႆႉ ဢၼ်ၼႆႉ တေလႆႈမႃးၸီႉၼႄ သဵၼ်ႈတၢင်းတႃႇတေၵႂႃႇ ဢူဝ်ႈ တြႃးမၵ်ႉတြႃးၼၼ်ႉ ၵႂႃႇ တႃႇတေၵႂႃႇသဵၼ်ႈတၢင်းၼိပ်ႉပၢၼ်ႇၼၼ်ႉ။ တႃႇႁဝ်းတေၵႂႃႇသဵၼ်ႈတၢင်းၼိပ်ႉပၢၼ်ႇၼၼ်ႉၼႆၵေႃႈ ႁဝ်းလူဝ်ႇၽိုၵ်းႁႂ်ႈပဵၼ်ၵူၼ်းတႄႉၵွၼ်ႇ၊ လႆႈပဵၼ်မၼုသ်သတႄႉတႄႉၵွၼ်ႇ။ ႁဝ်းဝႃႈဢဝ်တၢမ်မီးတၢမ်ၵိူတ်ႇ မၼ်းၵေႃႈမီးယူႇၼႃႇ။ ႁဝ်း ဢၼ်လမ်ႇလွင်ႈတႄႉ ႁဝ်းဢမ်ႇၵၼ်ၼိတ်ႉဢသၢၵ်ႈသၢႆၸႂ်ပိူၼ်ႈ၊ ႁဝ်းဢမ်ႇလဵင်ႉဢမ်ႇၶႃႈဢမ်ႇႁႅမ်ၵေႃႈ မၼ်းၵေႃႈလွတ်ႈၽေးလူး။ ဢဝ်တၢမ်မီးတၢမ်ၵိူတ်ႇ ပိူၼ်ႈမီးၸိူဝ်ႉ ပိူၼ်ႈႁဵတ်းဝႆႉၸိူဝ်ႉၵေႃႈ ႁဝ်းၵေႃႈဢဝ်မႃးတၢမ်တီႈမၼ်းပဵၼ်ယူႇ၊ ႁဝ်းဢမ်ႇလႆႈၵႂႃႇသင်ႇႁႂ်ႈပိူၼ်ႈၶႃႈပိူၼ်ႈႁႅမ်။ ဢၼ်ၼႆႉၵေႃႈလႆႈဝႃႈ မၼ်းဝႄႈလႆႈယူႇ၊ ဝႄႈလႆႈတႄႉဢမ်ႇၸႂ်ႈ၊ မၼ်းမီးတီႈႁဝ်းမေႃဝႄႈ။ ၵွပ်ႈပိူဝ်ႈသင် သိၼ်တူဝ်ၼႆႉၼႆႉ မၼ်းတေႁဵတ်းႁႂ်ႈႁဝ်းတူဝ်သႂ်ၸႂ်သႂ်။ ပေႃးႁဝ်းၵမ်လႆႈသိၼ်ၼႆႉ ဝႃႈလမ်ႇလွင်ႈၵေႃႈလမ်ႇလွင်ႈယူႇ။ လွင်ႈတၢင်းလၵ်ႉတၢင်းလိူတ်ႇၼႆသင် လွင်ႈတၢင်းယႃႉၵဝ်းၽူဝ်ၵဝ်းမေး ႁဝ်းႁႅမ်ပိူၼ်ႈၵေႃႈ ပိူၼ်ႈႁႅမ်ႁဝ်းၵေႃႈ ႁဝ်းဢမ်ႇၸိူၵ်ႈ။ ႁဝ်းလၵ်ႉၶူဝ်းၶွင်ပိူၼ်ႈၵေႃႈ ပိူၼ်ႈလၵ်ႉၶူဝ်းၶွင်ႁဝ်းၵေႃႈ ဢမ်ႇၸိူၵ်ႈ။ ႁဝ်းယႃႉၵဝ်းၽူဝ်ၵဝ်းမေးပိူၼ်ႈၵေႃႈ ပိူၼ်ႈသမ်ႉမႃးယႃႉၵဝ်းၽူဝ်ၵဝ်းမေး ၵဝ်းလုၵ်ႈၵဝ်းလၢင်းႁဝ်းၵေႃႈ ႁဝ်းဢမ်ႇၸိူၵ်ႈ။ ႁဝ်းဝႃႈၵမ်းပႅတ်ႉၵမ်းလႅၼ်တေႃႇပိူၼ်ႈ ႁႂ်ႈပိူၼ်ႈပေႃးလႆႈလူႉလႆႈသုမ်းယွၼ်ႉႁဝ်းၼႆ ပိူၼ်ႈသမ်ႉမႃးပႅတ်ႉမႃးလႅၼ်ႁဝ်းၵေႃႈ ႁဝ်းၵေႃႈဢမ်ႇၸိူၵ်ႈ။ ၼႆႉ ႁဝ်းၵိၼ်လဝ်ႈမဝ်းယႃႈလႄႈသင် ပိူၼ်ႈသမ်ႉၵိၼ်လဝ်ႈမဝ်းယႃႈလႄႈသင် ႁဝ်းၵေႃႈဢမ်ႇၸိူၵ်ႈၼင်ႇၵဝ်ႇ။ ၵူၼ်းၵိၼ်လဝ်ႈမဝ်းယႃႈၵေႃႈ ပေႃးႁဝ်းဢမ်ႇၸိူၵ်ႈၵေႃႈ ႁဝ်းၵေႃႈယႃႇပေႁဵတ်း မၼ်းၸင်ႇတေလွတ်ႈၽေး ၸင်ႇတေလွတ်ႈၽေး။ ၵွပ်ႈပိူဝ်ႈၼၼ် ဢၼ်ၼႆႉၵေႃႈပဵၼ်ပိုၼ်ႉထၢၼ် ႁဵတ်းႁႂ်ႈႁဝ်းတူဝ်သႂ်ၸႂ်သႂ်။ ဢၼ်ႁဝ်းမႃးၼင်ႈၽႃႇဝၼႃႇယူႇၼႆႉၼႆၵေႃႈ ႁဵတ်းႁႂ်ႈႁဝ်းတူဝ်ၼိမ်ၸႂ်ၼိမ်။ ပေႃးတူဝ်သႂ်ၸႂ်သႂ် တူဝ်ၼိမ်ၸႂ်ၼိမ်ယဝ်ႉၼႆၵေႃႈ ဝိပသ်သၼႃႇၼႆႉ ၺၢၼ်ႇမၼ်းတေၵိူတ်ႇဝႆး ၺၢၼ်ႇမၼ်းတေၽႆးဝႆး တေၽၢႆဝႆး။ ၵွပ်ႈပိူဝ်ႈမၢင်ပွၵ်ႈမၢင်ၽဝ်ႇၼႆႉ သီႇလလႄႈသမႃႇတိၼႆႉ မၼ်းၶမ်ဝႆႉယူႇလႄႈ မၼ်းၸိုၼ်ႈပွတ်ႇၶၢဝ်သႂ်လႆႈ။ ႁဝ်းႁမ်ႉတေလႆႈလၢင်ႉ လၢင်ႉ လၢင်ႉ။ မၢင်ၽဝ်ႇမၢင်ပွၵ်ႈ ႁဝ်းၸဵပ်းပူၼ်ႉၵူၼ်ႉပူၼ်ႉ မူတ်းလႆႈ ဢမ်ႇယိူၼ်ႉလႆႈ သၼ်ႇသၼ်ႇၶွၼ်းၶွၼ်းဝႆဝႆ မိူၼ်ပိူၼ်ႈၸိူင်ႉၼႆ ၵွပ်ႈပိူဝ်ႈႁဝ်းလႆႈႁဵတ်းၽိတ်းဝႆႉ။ ၵွပ်ႈပိူဝ်ႈၼၼ်လႄႈ ႁဝ်းတေလႆႈသၢႆတႅၼ်းၶိုၼ်း ၼႂ်းဝိပႃႇၵဝူတ်ႈ တီႈဢၼ်ႁဝ်းလႆႈႁဵတ်းဝႆႉၼၼ်ႉ။ ပေႃးဝႃႈမၼ်းသၢႆတႅၼ်းၶိုၼ်းဝူတ်ႈယဝ်ႉၼႆၵေႃႈ မၼ်းတေလူႉပႅတ်ႈ။ ယူႇလၢႆလၢႆမၢင်ၵေႃႉ ဝေႇတၼႃႇၼႆႉ လူႉပဵၼ်လၢႆပွၵ်ႈ ၵွပ်ႈပိူဝ်ႈဝူတ်ႈၸဝ်ႈၵဝ်ႇၼႆႉ မၼ်းမီးဝႆႉၼမ်ဢႃႈ။ တေလႆႈလၢင်ႉ လၢင်ႉ သုၵ်ႈသုၵ်ႈသီသီ တေႃႇထိုင်ပေႃးၸိုၼ်ႈပွတ်ႇၶၢဝ်သႂ်ၵွၼ်ႇ မၼ်းၸင်ႇတေၶဝ်ႈမၵ်ႉတြႃး ၽူဝ်ႇတြႃး။ ၵူၺ်းၵႃႈ ပေႃးဝူတ်ႈႁဝ်းဢမ်ႇပေႃးၼမ်ၼႆၵေႃႈ မၼ်းလၢင်ႉပွၵ်ႈလဵဝ်ၵူၺ်းယဝ်ႉ။ မၼ်းၵေႃႈမိူၼ်ၼင်ႇၼမ်ႉထွင်ႈလူင်းၼႆ လၢင်ႉပွၵ်ႈလဵဝ်ၵူၺ်းယဝ်ႉ။ ဢၼ်ၼၼ်ႉပဵၼ်ၵူၼ်းဝူၼ်ႉၼႃႇ။ ပေႃးၵူၼ်းဝူၼ်ႉၼႃႇၼႆႉ လူႉယဝ်ႉလူႉထႅင်ႈ မၢင်ပွၵ်ႈလူႉပဵၼ်လၢႆလၢႆပွၵ်ႈ လၢႆလၢႆၵမ်း ၵႃႈၸူဝ်ႈမၼ်းတေၸိုၼ်ႈပွတ်ႇၶၢဝ်သႂ်မႃးၼႆႉ တေႃႇထိုင်မၼ်းပေႃးၶဝ်ႈၵႂႃႇၼႂ်း ႁၼ်ႁူႉႁၼ်ထိုင် ဢတ်ႉတတိတ်ႉထိလႄႈ လပ်းပႅတ်ႈၵိလေႇသႃႇ ဢတ်ႉတတိတ်ႉထိ ဝိၸိၵိတ်ႉသႃႇၼႆႉ ၵွပ်ႈပိူဝ်ႈမၼ်းၸိုၼ်ႈပွတ်ႇၶၢဝ်သႂ်ယဝ်ႉလႄႈ မၼ်းၸင်ႇတေယၢင်ႈၶဝ်ႈလႆႈ ၸင်ႇတေလၢင်ႉသုၵ်ႈသီလႆႈ။ မၼ်းၵေႃႈမိူၼ်ၼၼ်ၼင်ႇၵဝ်ႇ ၵၢၼ်ႁဵတ်းၵၢၼ်တြႃးၼႆႉၵေႃႈ တေပိုင်ႈဢိင်လိူဝ်သေၵၼ် ၼႂ်းပိၺ်ႇၺႃႇ သီႇလ သမႃႇထိၼႆႉ ၼႆႉပဵၼ်သဵၼ်ႈတၢင်း တႃႇတေလႆႈမၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃးၼႆႉ ဢေႃႈ တေလႆႈဢဝ်လွင်ႈတၢင်း သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ လွင်ႈတၢင်းႁၼ်မၢၼ်ႇမႅၼ်ႈ ဝူၼ်ႉမၢၼ်ႇမႅၼ်ႈ သိုပ်ႇၶၢဝ်းတၢင်း တႃႇတေပဵၼ်ဢရိယႃႇ ၽိုၵ်းပဵၼ်ၵူၼ်းယဝ်ႉ ႁႂ်ႈလႆႈပဵၼ်ၵူၼ်းပုတ်ႉထသႃႇသၼႃႇဢၼ်ၸႅတ်ႈ။ ၵေႃႈၼႆ ပေႃးႁူႉၸၵ်းၵူၼ်းယဝ်ႉ ၵူၼ်းပဵၼ်ႁိုဝ် ယင်းပဵၼ်ၵူၼ်းၼႆၵေႃႈ ႁဝ်းၵေႃႈႁူႉ။ ပေႃးႁူႉပဵၼ်ၵူၼ်းယဝ်ႉ ၼင်ႇႁိုဝ်လႄႈ သမ်ႉတေလႆႈပဵၼ် ပုတ်ႉထသႃႇသၼႃႇဢၼ်ၸႅတ်ႈ။ ပုတ်ႉထၼႆႉ ၵေႃႉႁူႉၵေႃႉတိုၼ်ႇ၊ သႃႇသၼႃႇ ၵေႃႉႁူႉၵေႃႉတိုၼ်ႇ၊ ၽႃႇသႃႇၼႆႉ ၸႅင်ႈလႅင်းတီႈၵတ်းယဵၼ်၊ ၽႃႇသႃႇၼႆႉ ႁွင်ႉဝႃႈ ၸႅင်ႈလႅင်းတီႈၵတ်းယဵၼ်။ ပုတ်ႉထၼႆႉ ၵေႃႉႁူႉၵေႃႉတိုၼ်ႇ၊ ၽႃႇသႃႇၼႆႉ ၸႅင်ႈလႅင်းတီႈၵတ်းယဵၼ်။ ဢၼ်ၼႆႉ ႁဝ်းပဵၼ်ပုတ်ႉထသႃႇသၼႃႇၼႆႉၵေႃႈ ႁႂ်ႈႁဝ်းႁူႉၸၵ်းပုတ်ႉထသႃႇသၼႃႇ၊ ႁူႉတိုၼ်ႇပဵၼ်ပုတ်ႉထသႃႇသၼႃႇ၊ ၸႅင်ႈလႅင်းတီႈၵတ်းယဵၼ်။ ႁူႉတိုၼ်ႇၼႆႉ ႁူႉသင်လႃႇ၊ ႁူႉဝႃႈ တုၵ်ႉၶတီႈမၼ်းပဵၼ်ယူႇ၊ ၸဵပ်းတီႈမၼ်းပဵၼ်ယူႇ၊ ၶၢၼ်ၸႂ်တီႈမၼ်းပဵၼ်ယူႇ မိူဝ်ႈလဵဝ်ၼႆႉ ဢမ်ႇၸႂ်ႈၵဝ်။ ဢၼ်ၼႆႉႁူႉတိုၼ်ႇ၊ တိုၼ်ႇယူႇၵပ်းပတ်ႉၸုပၼ်ႇ ၽွင်းယၢမ်းလဵဝ်၊ ဝူၼ်ႉယူႇၽွင်းယၢမ်းမိူဝ်ႈလဵဝ်၊ ဢမ်ႇၸႂ်ႈၵုမ်ႇၵႂႃႇဢဝ်တၢင်းလင်တၢင်းၼႃႈ၊ ၵုမ်ႇၵႂႃႇဢၼ်တီႈမၼ်းဢမ်ႇယဝ်ႉ ဢမ်ႇသုတ်း ဢမ်ႇသဵင်ႈလႄႈ မႃးဝူၼ်ႉယူႇ၊ ဢၼ်ၼၼ်ႉ ပွင်ႇဝႃႈ ဢမ်ႇပႆႇတိုၼ်ႇ၊ တိုၵ်ႉၼွၼ်းလပ်း တိုၵ်ႉမွတ်ႇယူႇ။ ပေႃးတိုၼ်ႇယဝ်ႉၼႆ ဢေႃႈ မိူဝ်ႈလဵဝ်ၵဝ်ႁဵတ်းၵၢၼ်တြႃး၊ ၵဝ်ႁဵတ်းၵၢၼ်ယႅၵ်ႉတူၺ်းတူဝ်တူၺ်းၸႂ်၊ ႁဵတ်းၵၢၼ်ဝေႇတၼႃႇ တီႈမၼ်းပေႃႇၵိူတ်ႇၶိုၼ်ႈပဵၼ်ယူႇ ၼႂ်းရုပ်ႈၼၢမ်ႇၶၼ်ႇထႃႇၼႆႉ ႁၼ်ၸႅင်ႈၸႅင်ႈလႅင်းလႅင်းလီလီယူႇ၊ ၸဵပ်းတီႈမၼ်းမီးယူႇ၊ တုၵ်ႉၶတီႈမၼ်းမီးယူႇ၊ ႁၼ်ယူႇ ႁူႉယူႇ မီးယူႇ ပဵၼ်ယူႇ၊ ၵူၺ်းၵႃႈ ဢမ်ႇၸႂ်ႈၵဝ်။ ဢၼ်ၼႆႉ ႁွင်ႉဝႃႈပဵၼ်ၵူၼ်းပုတ်ႉထ။ ၽႃႇသႃႇၼႆႉ ၽႃႇသႃႇၼႆႉ ၸႅင်ႈလႅင်းတီႈၵတ်းယဵၼ် ဢၼ်ဝႃႈၼၼ်ႉ။ ၸဵပ်းမၼ်းႁၼ်ယူႇ၊ တုၵ်ႉၶမၼ်းႁၼ်ယူႇ၊ ၵူၺ်းၵႃႈ မၼ်းဢမ်ႇၸႂ်ႈၵဝ်။ ႁၼ်ၸဵပ်းပဵၼ်ဢၼတ်ႉတ၊ ႁၼ်တုၵ်ႉၶပဵၼ်ဢၼတ်ႉတ။ ၼႆႉႁွင်ႉဝႃႈ ၸႅင်ႈလႅင်းလီလီဝႃႈ၊ သမ်ႉဢမ်ႇၸႂ်ႈၵဝ်ဢႃႈ။ ၵမ်ႈၼမ်ၼႆႉ ဢၼ်ႁဝ်းဢမ်ႇပႆႇၽိုၵ်း ပႆႇႁူႉ ပႆႇႁဵၼ်းႁူႉတိူဝ်ႉတႄႉ ပေႃးမၼ်းၸဵပ်းမႃး တုၵ်ႉၶၶၢၼ်ၸႂ်မႃး လိူဝ်ဢူၵ်းလိူဝ်ၸႂ်မႃးၼႆႉ ပဵၼ်ၵဝ်တိၵ်းတိၵ်း။ မၼ်းမိုတ်ႈၵူၺ်းမႃးႁိုင်ဢႃႈ။ မၢင်ပွၵ်ႈ ႁဝ်းယူႇႁေႃယူႇႁိူၼ်းႁဝ်း ပေႃးႁဝ်းၼင်ႈ ပေႃးၵူၼ်ႉမႃး လုၵ်ႉပၼ်ဢဝ်လူး၊ ပႆၵႂႃႇပႆမႃး ပေႃးၵူၼ်ႉၵေႃႈ ၼင်ႈပၼ်ဢႃႈ။ ပေႃးၼွၼ်းမႃးၼႆ ၵၢင်ၶမ်ႈၵၢင်ၶိုၼ်းမႃး ပေႃးၵူၼ်ႉၵေႃႈ ၽိုၼ်ႉၵႂႃႇၽိုၼ်ႉမႃး ပဵၼ်လၢႆပွၵ်ႈၼေႃႈ။ ဢၼ်ၼၼ်ႉ ႁဝ်းဢမ်ႇႁၼ်ၸႅင်ႈလႅင်း။ ႁဝ်းထၢင်ႇဝႃႈ ပဵၼ်ၶွင်ႁဝ်းတိၵ်းတိၵ်း ပဵၼ်တူဝ်ႁဝ်းတိၵ်းတိၵ်း။ ဢၼ်ၼၼ်ႉ ဢမ်ႇၸႂ်ႈၵူၼ်းပုတ်ႉထသႃႇသၼႃႇ။ ၵူၼ်းပုတ်ႉထသႃႇသၼႃႇၼႆႉ တီႈဢၼ်ဝႃႈမႃးၼႆႉ ၵေႃႉႁူႉၵေႃႉတိုၼ်ႇ ၸႅင်ႈလႅင်းတီႈၵတ်းယဵၼ် ၽႃႇသႃႇၼႆႉ။ ဢၼ်ၼႆႉၵေႃႈ ႁဝ်းၵေႃႈႁူႉဢႃႈ။ ပေႃးႁဝ်းပဵၼ်ၵူၼ်းပုတ်ႉထသႃႇသၼႃႇၼႆၸိုင် တႃႇတေဢမ်ႇလႆႈမၵ်ႉလႆႈၽူဝ်ႇၼႆႉ ဢမ်ႇမီးဝႃႈ။ ပေႃးႁဝ်းႁဵတ်းၵေႃႈလႆႈဝႃႈ။ ၵူၺ်းၵႃႈ ႁူႉယူႇလၢႆလၢႆၵူၺ်းၼႆ မၼ်းဢမ်ႇပႆႇယမ်ဢႃႈ။ ႁဝ်းႁူႉဝႃႈ မၢၵ်ႇၽိၵ်ႉ ပိူၼ်ႈဝႃႈၽဵတ်းဝႃႈၼႆ ႁဝ်းၵေႃႈဝႃႈမၼ်းၽဵတ်းယူႇတိၵ်းတိၵ်း။ ပိူၼ်ႈဝႃႈၼမ်ႉၽိုင်ႈၼႆႉဝၢၼ်ဝႃႈ ႁဝ်းၵေႃႈဝႃႈမၼ်းဝၢၼ်ယူႇတိၵ်းတိၵ်း။ ႁဝ်းယင်းပႆႇၸိမ်းတူၺ်းလူး။ မၢၵ်ႇၽိၵ်ႉၼႆႉ မၢင်ပွၵ်ႈၵေႃႈ ယႂ်ႇလွၵ်ႇလွၵ်ႇလၢႆလၢႆ မၼ်းၽဵတ်းၼင်ႇၵဝ်ႇ။ ႁၼ်ၵႆႉႁၼ်ၼၼ်ႉၼႃႇ မၢၵ်ႇၽိၵ်ႉႁူဝ်ယႂ်ႇႁူဝ်လူင်ဢႃႈ ပေႃးမႃးၵိၼ်ၼႆႉ မၼ်းၽဵတ်းၼင်ႇၵဝ်ႇ။ ဢမ်ႇၸႂ်ႈဝႃႈ မၢၵ်ႇၽိၵ်ႉၼႆႉ မၼ်းတေၽဵတ်းၵႂႃႇၵူႈလုၵ်ႈ။ ၽိၵ်ႉၸဵမ်းၵေႃႈမီးၼႃႇၼေႃႈ၊ ၽိၵ်ႉၸၢင်ၵေႃႈမီးၼႃႇ။ ဢၼ်ပိူၼ်ႈႁဵတ်းၶၢႆၵၼ်မႃး ယႂ်ႇယႂ်ႇလူင်လူင်ၼၼ်ႉ မၼ်းၽဵတ်းလူး။ ယႃႇပေၵႂႃႇယုမ်ႇဝႃႈ မၢၵ်ႇၽဵတ်းၼႆႉ မၼ်း ပေႃးပဵၼ်မဵဝ်းမၢၵ်ႇၽိၵ်ႉၼႆႉ ၽဵတ်းတိၵ်းတိၵ်း ဢမ်ႇၸႂ်ႈဝႃႈ။ မဵဝ်းၼမ်ႉၽိုင်ႈၵေႃႈ ဝၢၼ်ယူႇတိၵ်းတိၵ်းၵေႃႈ ဢမ်ႇၸႂ်ႈၼင်ႇၵဝ်ႇ။ ၼမ်ႉၽိုင်ႈၵေႃႈ မီးသၢမ်မဵဝ်းသၢမ်ဢၼ်ဝႃႈ။ ၼမ်ႉၽိုင်ႈဝၢၼ်ၵေႃႈမီးဝႃႈ၊ ၼမ်ႉၽိုင်ႈသူမ်ႈၵေႃႈမီးဝႃႈ၊ ၼမ်ႉၽိုင်ႈၶူမ်ၵေႃႈမီးဝႃႈ။ ၼမ်ႉၽိုင်ႈၼႆႉၵေႃႈ မီးသၢမ်ပိူင်ဝႃႈ။ ၵွပ်ႈပိူဝ်ႈၼၼ်ၼႃႇ ၵၢၼ်တြႃးၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ပေႃးႁဝ်းဢမ်ႇႁဵတ်းၸၢမ်းတူၺ်း ဢမ်ႇလူင်းမိုဝ်းႁဵတ်းၸၢမ်းတူၺ်းၼႆ ႁဝ်းထွမ်ႇယူႇသေတႃႉၼႆၵေႃႈ ပေႃးႁဝ်းဢမ်ႇမီး ယေႃးၼိသေႃးမၼသိၵႃႇရ ႁဝ်းထွမ်ႇယူႇ ၵူၺ်းၵႃႈ ႁဝ်းဢမ်ႇဢဝ်ၶဝ်ႈဢူၵ်းၶဝ်ႈၸႂ် ဢမ်ႇပဵၼ် ၸိၼ်ႇတႃႇမယၺၢၼ်ႇၼႆၵေႃႈ ဢမ်ႇပဵၼ် ပိၺ်ႇၺႃႇမယၺၢၼ်ႇၼႆၵေႃႈ မၼ်းၵေႃႈဢမ်ႇမီးဢၵျူဝ်းၽွၼ်းလီသင်ဝႃႈ။ ၵူၺ်းၵႃႈ မီးယေႃးၼိသေႃးမၼသိၵႃႇရသေတႃႉၼႆၵေႃႈ ပေႃးႁဝ်းဢမ်ႇပႆႇယုမ်ႇ ဢမ်ႇပႆႇသတ်ႉထႃႇ တႄႉတႄႉၼႃႇၼႃႇၼႆၵေႃႈ ဢမ်ႇပႆႇထုရႃႉသင်ၼင်ႇၵဝ်ႇ။ ၶဝ်ႈၸႂ်ယူႇ ၵူၺ်းၵႃႈ ဢမ်ႇပႆႇယုမ်ႇတိူဝ်ႉ ဢမ်ႇပႆႇသတ်ႉထႃႇတိူဝ်ႉ။ ၵူၺ်းၵႃႈ သထႃႇတၢၼ်ႇႁိုဝ်သေတႃႉၼႆၵေႃႈ ပေႃးႁဝ်းဢမ်ႇပႆႇလႆႈမႃးလူင်းမိုဝ်းႁဵတ်းဢဝ် ၵျၢင်ႉတိုဝ်းၵမ်ဢဝ်လႄႈ ဢဝ်တူဝ်ထူပ်းၼႆၵေႃႈ ၵေႃႈယင်းဢမ်ႇပႆႇၶႅမ်ႉတိူဝ်ႉ။ ၵွပ်ႈပိူဝ်ႈၼၼ်ၼႆ ပေႃးႁဝ်းလႆႈထွမ်ႇယဝ်ႉ ဢဝ်ၶဝ်ႈၸႂ် ဢဝ်ဢိတ်းဢိတ်း ယဝ်ႉၵေႃႈမႃးၵျၢင်ႉတူၺ်း ႁဵတ်းတႄႉတႄႉ ဢၼ်ၼႆႉ မၼ်းၸင်ႇလႆႈမေႃထူပ်းဝႃႈ ၼႆႉၸင်ႇလႆႈၵိုင်ႇတၢၼ်ႇဝႃႈ ႁဝ်းၽိုၵ်းတႃႇတေပဵၼ်ဢရိယႃႇ။ ၵူၺ်းၵႃႈ ဢမ်ႇပႆႇပဵၼ်ၼႆၵေႃႈ ႁဝ်းယုမ်ႇယမ်ၶၼ်ႇထႃႇႁႃႈပိူင်ၼႆႉ ပဵၼ်ဢၼတ်ႉတ။ ဢၼ်ႁဝ်းမႃးၼင်ႈယၵ်ႉယူႇႁိုင်ႁိုင် မိူဝ်ႈလဵဝ်ၼႆႉ ၶၢဝ်းတၢင်း 2 ၸူဝ်ႈမူင်း 2 ၼႃႇရီၼႆႉ ၸဵပ်းၵူၼ်ႈၶိုၼ်ႈမွႆႈၵႅၼ်ႇမႃးၵႃႈႁိုဝ်ၼႆၵေႃႈ လိူဝ်ဢူၵ်းလိူဝ်ၸႂ်မႃးၵႃႈႁိုဝ်ၼႆၵေႃႈ ဢေႃႈ ဢမ်ႇၸႂ်ႈၵဝ်လူး ဢမ်ႇပဵၼ်ၵဝ်လူး ဢမ်ႇမီးၵဝ်လူး ပဵၼ်ဢၼတ်ႉတ။ မၼ်းႁၢႆၵေႃႈလီ ဢမ်ႇႁၢႆၵေႃႈလီ မၼ်းပေႃႇၵေႃႈလီ ဢမ်ႇပေႃႇၵေႃႈလီ ယုမ်ႇယမ်ဝႃႈ ၶၼ်ႇထႃႇႁႃႈပိူင်ၼႆႉ ပဵၼ်ဢၼတ်ႉတ။ မုင်ႈမွင်းဝႃႈ မၼ်းတေႁၢႆမိူဝ်ႈလႂ် မၼ်းတေသုတ်းမိူဝ်ႈလႂ်။ ၵူၺ်းၵႃႈ ယွမ်းႁပ်ႉတီႈမၼ်းပဵၼ်ယူႇ မီးယူႇ ႁၼ်ယူႇ ႁူႉယူႇ မီးယူႇ မိူဝ်ႈလဵဝ်ၼႆႉ ဢမ်ႇၸႂ်ႈၵဝ်။ ၸဵပ်းတီႈမၼ်းမီးယူႇၼႆႉၵေႃႈ ဢမ်ႇၸႂ်ႈၵဝ်။ ႁၼ်ယူႇ ႁူႉယူႇ ယဝ်ႉၵေႃႈ ယွမ်းႁပ်ႉ ဝၢင်းပဵၼ်ဢၼတ်ႉတ။ ႁဵတ်းၸိူင်ႉၼႆၵႂႃႇတိၵ်းတိၵ်းၼႆႉ ဢၼ်ၼႆႉပဵၼ်ၵေႃႉဢၼ်ၽိုၵ်းၵႂႃႇတၢင်းၼႃႈတိၵ်းတိၵ်း။ မုင်ႈမွင်းဝႃႈ မၼ်းတေထိုင်မိူဝ်ႈလႂ်။ ၵူၺ်းၵႃႈ တိုၼ်းတေသိုပ်ႇၶၢဝ်းတၢင်းၵႂႃႇတိၵ်းတိၵ်းဢႃႉ ပဵၼ်ႁိုဝ်ၵေႃႈယဝ်ႉဢႃႉ။ ၽြႃးပဵၼ်ၸဝ်ႈၶဝ် ဢမ်ႇပႅတ်ႉႁဝ်း၊ ၸဝ်ႈရႁၼ်းတႃႇၶဝ် ဢမ်ႇပႅတ်ႉႁဝ်း၊ ၸဝ်ႈဢရိယႃႇၶဝ် ဢမ်ႇပႅတ်ႉႁဝ်း။ ၵွပ်ႈပိူဝ်ႈမၼ်းမီးတႄႉလႄႈ မၼ်းၸင်ႇတေႁေႃးဢွၵ်ႇမႃး မိူၼ်ၽြႃးပဵၼ်ၸဝ်ႈႁဝ်းၶဝ် ႁေႃးဢွၵ်ႇမႃးၼၼ်ႉ။ ၵွပ်ႈပိူဝ်ႈတေလႆႈယၢင်ႈၸွမ်းသဵၼ်ႈတၢင်း ဢရိယမၵ်ႉၵ ပႅတ်ႇပိူင်။ လိူဝ်သဵၼ်ႈတၢင်းၵႂႃႇ မၵ်ႉတြႃး ၽူဝ်ႇတြႃးၼႆႉ လွတ်ႈသေလႄႈသေ ဢရိယမၵ်ႉၵ ပႅတ်ႇပိူင်ၼႆႉ ဢမ်ႇမီးသဵၼ်ႈတၢင်းဢၼ်လႂ် တႃႇတေၵႂႃႇလႆႈ။ ဢၼ်ၼႆႉၵေႃႈ ႁဝ်းၵေႃႈယုမ်ႇယမ်ၸိူင်ႉၼၼ်ၼၼ်ႉလႄႈ ယၢင်ႈၸွမ်းသဵၼ်ႈတၢင်းၽြႃးပဵၼ်ၸဝ်ႈၶဝ် ယၢင်ႈၸွမ်းသဵၼ်ႈတၢင်းမႁႃႇသႃႇဝၵ ဢၵ်ႉၵရသႃႇဝၵ ယၢင်ႈၸွမ်းသဵၼ်ႈတၢင်းဢရိယႃႇၶဝ်ၸဝ်ႈ ၵေႃႈတေလႆႈႁဵတ်းၸွမ်းဢရိယမၵ်ႉၵ ပႅတ်ႇပိူင်။ တႄႇဝႃႈ တႃႇတေပဵၼ်ဢရိယႃႇၼၼ်ႉၼႆၵေႃႈ တေလႆႈၽိုၵ်းဢဝ်ဢရိယမၵ်ႉၵ ပႅတ်ႇပိူင် ပိၺ်ႇၺႃႇ သီႇလ သမႃႇထိၼႆႉ ပေႃးယေႃႈမႃးမီးသၢမ်တူဝ်၊ ပေႃးၵႂၢင်ႈၵႂၢင်ႈၵေႃႈမီးပႅတ်ႇတူဝ်ၼႆႉ။ သမ်ႇမႃႇတိတ်ႉထိ တၢင်းႁၼ်မၢၼ်ႇမႅၼ်ႈ၊ သမ်ႇမႃႇသင်ႇၵပ်ႉပ တၢင်းဝူၼ်ႉမၢၼ်ႇမႅၼ်ႈ၊ သမ်ႇမႃႇဝႃႇၸႃႇ တၢင်းလၢတ်ႈမၢၼ်ႇမႅၼ်ႈ၊ သမ်ႇမႃႇၵမ်ႇမၼ်ႇတ ၵၢၼ်ႁဵတ်းမၢၼ်ႇမႅၼ်ႈ၊ သမ်ႇမႃႇဢႃႇၸီႇဝ ၵၢၼ်လဵင်ႉဢသၢၵ်ႈသၢႆၸႂ်မၢၼ်ႇမႅၼ်ႈ၊ သမ်ႇမႃႇဝႃႇယႃႇမ တၢင်းၶတ်းၸႂ်မၢၼ်ႇမႅၼ်ႈ၊ သမ်ႇမႃႇသတိ ၵၢၼ်တိုၼ်ႇႁူႉတူဝ်မၢၼ်ႇမႅၼ်ႈ၊ သမ်ႇမႃႇသမႃႇထိ ၵၢၼ်တင်ႈမၼ်ႈမၢၼ်ႇမႅၼ်ႈ။ တေလႆႈယၢင်ႈၸွမ်းသဵၼ်ႈတၢင်းဢၼ်မၢၼ်ႇမႅၼ်ႈ ပႅတ်ႇသဵၼ်ႈၼႆႉ ၵေႃႈႁွတ်ႈလႆႈဝႃႈ ၼိပ်ႉပၢၼ်ႇ သဵၼ်ႈတၢင်းတႃႇတေပဵၼ်ဢရိယႃႇၼႆႉ။ ၵွပ်ႈပိူဝ်ႈၼၼ်ၼႆ ၽြႃးပဵၼ်ၸဝ်ႈႁေႃးယဝ်ႉၵေႃႈ ႁေႃးထႅင်ႈဝႃႈ လူဝ်ႇလႆႈၶတ်းၸႂ်ၵၼ်ၼေႃႈ၊ လူဝ်ႇလႆႈယၢင်ႈၸွမ်းသဵၼ်ႈတၢင်းဢၼ်ၼႆႉ ဢမ်ႇတေႃႇတေႃႇငၢႆႈငၢႆႈၼင်ႇၵဝ်ႇ။ ၽြႃးပဵၼ်ၸဝ်ႈတေပွင်ႇမႃးၼိုင်ႈသူႇ တႃႇတေမႃးႁေႃးသဵတ်ႈၸႃႇတြႃးၼႆႉ ဢမ်ႇငၢႆႈငၢႆႈ။ ဢၼ်ႁဝ်းလႆႈမႃးထူပ်းမႃးၺႃးယဝ်ႉၼႆၵေႃႈ လႆႈဝႃႈ ႁဝ်းမီးတိုဝ်ႉတၢင်းဢၼ်သၢင်ႇထုၵ်ႇ မီးလၢပ်ႈလႃႇၽဢၼ်ယႂ်ႇလူင် ဢမ်ႇမီးတီႈတိူၵ်ႈတႅၵ်ႇတီႈၼိူင်းမၼ်းလႆႈ။ လူဝ်ႇလႆႈၶတ်းၸႂ်ႁင်းၽႂ်ႁင်းမၼ်းၼႃႇ။ ၼႆႉ ၽြႃးပဵၼ်ၸဝ်ႈႁဝ်းၵေႃႈႁေႃးဝႆႉ ႁဝ်းၵေႃႈပေႃးၶႂ်ႈၵႂႃႇ။ ပေႃးႁဝ်းပဵၼ်ၵူၼ်းပုတ်ႉထသႃႇသၼႃႇ ဢၼ်ၸႅတ်ႈ ဢၼ်တႄႉ ဢၼ်မၢၼ်ႇ ဢၼ်မႅၼ်ႈၼႆၵေႃႈ ႁဝ်းၵေႃႈတေလႆႈယၢင်ႈၸွမ်းသဵၼ်ႈတၢင်း ၵေႃႉပဵၼ်ဢူႈပဵၼ်ပေႃႈ ပဵၼ်မႄႈႁဝ်း ၼႂ်းသႃႇသၼႃႇၼႆႉၼႆၵေႃႈ ပေႃးႁဝ်းယၢင်ႈၸွမ်းသဵၼ်ႈတၢင်းၶဝ်ၸဝ်ႈၼႆၵေႃႈ ႁဝ်းၵေႃႈတေလႆႈၵႂႃႇယူႇတီႈဢၼ်ၶဝ်ၸဝ်ႈယူႇၼၼ်ႉၼႃႇ။ ၸွင်ႇဝႃႈ ၽြႃးပဵၼ်ၸဝ်ႈႁဝ်းၼႆႉ သွၼ်ႁႂ်ႈႁဝ်း ပူၼ်ႉတုၵ်ႉၶထိုင်သုၶ၊ ဢမ်ႇၶႂ်ႈႁႂ်ႈႁဝ်းတုၵ်ႉၶ၊ ဢမ်ႇၶႂ်ႈႁႂ်ႈႁဝ်းပၼ်ႇတူင်ႇယူႇၼႂ်းသင်ႇၶႃႇရ ပေႃးတုၵ်ႉၶၶၢၼ်ၸႂ်။ ၵွပ်ႈပိူဝ်ႈၵႅၼ်ႇၸဝ်ႈၼႆႉ လႆႈထူပ်းၺႃးမႃးမူတ်းယဝ်ႉလႄႈ မၼ်းပဵၼ်တီႈဢၼ်သုၵတိလႆႈ၊ မၼ်းပဵၼ်တီႈၼိၸ်ႉၸလႆႈ၊ မၼ်းပဵၼ်တီႈသၼ်ႇတိသုၶလႆႈ၊ မၼ်းပဵၼ်တီႈဢမတထၢတ်ႈလႆႈ။ လိူဝ်သေသဵၼ်ႈတၢင်းမၵ်ႉတြႃး ၽူဝ်ႇတြႃးၼႆႉၵူၺ်း ဢၼ်ၼႆႉ မၼ်းတေပဵၼ်ၼိၸ်ႉၸ သၼ်ႇတိသုၶ ဢမတထၢတ်ႈလႆႈ။ ၵွပ်ႈၼၼ်လႄႈ ဢၼ်ႁဝ်းမႃးၵျၢင်ႉတိုဝ်းၵမ်ယူႇၼၼ်ႉၼႆၵေႃႈ ၵွပ်ႈပိူဝ်ႈၽြႃးပဵၼ်ၸဝ်ႈ ဢဝ်ပိင်ႇၺႃႇၼၼ်ႉဢွၼ်ႁူဝ် ဢဝ်ပိင်ႇၺႃႇၼႆႉပဵၼ်ပိူင်လူင် ႁႂ်ႈလွင်ႈတၢင်းႁၼ်လႄႈ လွင်ႈတၢင်းဝူၼ်ႉၼႆႉ ပဵၼ်ၶေႃႈဢၼ်လမ်ႇလွင်ႈလိူဝ်ပိူၼ်ႈတီႈသုတ်း။ ၵွပ်ႈပိူဝ်ႈဢၼ်ႁဝ်းႁဵတ်းၽိတ်း ႁဝ်းႁၼ်ၽိတ်းမႃးၼႆႉ မၼ်းၼမ်ၼႃႇယဝ်ႉလႄႈ ၼင်ႇႁိုဝ်ႁဝ်းပေႃးတေႁၼ်မၢၼ်ႇမႅၼ်ႈ ဝူၼ်ႉမၢၼ်ႇမႅၼ်ႈ တီႈဢၼ်မၼ်းပဵၼ်ပရမတ်ႉ ပဵၼ်ပရမတ်ႉထသဵတ်ႈၸႃႇၼၼ်ႉ ဢေႃႈ တူၺ်းႁႂ်ႈမၼ်းလႄႈၼႆႉ ႁဵတ်ႇႁၢၵ်ႈငဝ်ႈဢၵျွင်းၼႆႉ မၼ်းမီးတီႈလႂ်ၵူၺ်း မၼ်းမီးတီႈလႂ်ၼမ်။ ယႃႇပေၵႂႃႇႁႃတီႈၽူၼ်ဢၵျူဝ်းမၼ်း လူဝ်ႇႁႃတီႈႁဵတ်ႇႁၢၵ်ႈငဝ်ႈဢၵျွင်းမၼ်း ၸင်ႇတေႁွတ်ႈၸွတ်ႇထိုင်လႆႈၼႆႉ။ ၵွပ်ႈပိူဝ်ႈၼၼ်လႄႈ ဢၼ်မၼ်းၸဵပ်းၵႅၼ်ႇတူင်ႉတွတ်ႇၼႄးသၢၼ်ႇ သၼ်ႇဝႆၶူမ်းတႆၼႆႉ မၼ်းပဵၼ်ၽွၼ်းၶွင်ဢၵျူဝ်း မၼ်းတုၵ်ႉၶၶၢၼ်ၸႂ်ယၢပ်ႇၽိုတ်ႇ လိူဝ်ဢူၵ်းလိူဝ်ၸႂ် လိူဝ်ဝႃႇလိူဝ်ႁႅင်းၼႃႇ။ ၵူၺ်းၵႃႈ ၼႆႉပဵၼ်ၽွၼ်းမၼ်းၵူၺ်း ပေႃးဝႃႈယင်းတေဢမ်ႇဢူတ်းဢမ်ႇၶၢမ်ႇယိူၼ်ႉလႆႈ ၼႂ်းၸၢတ်ႈၼႆႉလႆႈၼႆႉ တႃႇတေၼႃႈမႃး ဝၼ်းၼႃႈမႃးၼႆႉ တေတုၵ်ႉၶလိူဝ်ၼႆႉသေ ဢၢၼ်ႇႁူဝ်မိုၼ်ႇႁူဝ်သႅၼ်ႁူဝ်လၢၼ်ႉပုၼ်ႈမၼ်းၼႆႉ။ ၵူၺ်းၵႃႈ ႁဝ်းလူဝ်ႇလႆႈယၵ်ႉတူၺ်းလႄႈ တူၺ်းၶဝ်ႈၵႂႃႇလီလီ တီႈမၼ်းပဵၼ်တႄႉမီးတႄႉ တီႈမၼ်းၸဵပ်းၵႅၼ်ႇတူင်ႉတွတ်ႇၼႆႉ သၼ်ႇၼႆႉ မၼ်းမီးဢၵျွင်းၼႆႉ မၼ်းပဵၼ် မီးႁဵတ်ႇမၼ်းၼႆႉ မၼ်းပဵၼ်မႃးၵူၺ်း။ ၵေႃႈၶတ်းၸႂ်ႁဵတ်းႁႂ်ႈ သွၵ်ႈႁႃႁႂ်ႈႁၼ်ႁဵတ်ႇ ႁႃငဝ်ႈဢၵျွင်းမၼ်းႁႂ်ႈထူပ်းလႄႈ ၵွပ်ႈပိူဝ်ႈၼၼ်ၼႃႇ ပေႃးယေႃႈၵႅပ်ႈတႄႉၵေႃႈ မီးသီႇဢၼ်ၵူၺ်းၼႃႇ ႁႃ ႁၼ် တႅပ်း ႁွတ်ႈ။ ႁႃသင်ၼႆႉ ႁႃတုၵ်ႉၶ၊ သမ်ႉႁႃသင် ႁႃဢၼတ်ႉတ တီႈမၼ်းမီးယူႇၼႂ်းတုၵ်ႉၶ၊ ႁႃတူဝ် ႁၼ်တီႈဢၼ်မၼ်းဢမ်ႇမီးတူဝ်၊ ႁႃၸႂ် ႁၼ်တီႈဢၼ်မၼ်းဢမ်ႇမီးၸႂ်၊ ႁႃၸဵပ်း ႁၼ် ႁႃတီႈမၼ်းဢမ်ႇမီးၸဵပ်း။ ဢၼ်ႁႃတူဝ် ႁႃၸႂ် ႁႃၸဵပ်းၼၼ်ႉ မၼ်းပဵၼ်တုၵ်ႉၶသဵတ်ႈၸႃႇ။ ၵွပ်ႈပိူဝ်ႈႁဝ်းပိုင်ႈဢိင်လိူဝ်သေတူဝ်ၼႆႉလႄႈ မၼ်းထိုင်လႆႈမီးၸဵပ်းၵႅၼ်ႇတူင်ႉတွတ်ႇၼႄႉသၼ်ႇ ပေႃႇၵိူတ်ႇၶိုၼ်ႈပဵၼ်မႃး။ ပိုင်ႈဢိင်လိူဝ်သေၸႂ်ၼႆႉလႄႈ ၸင်ႇလႆႈႁူႉၸၵ်းဢၼ်ၸဵပ်းၵႅၼ်ႇတူင်ႉတွတ်ႇၼႄႉသၼ်ႇ ပေႃႇၵိူတ်ႇၶိုၼ်ႈပဵၼ်မႃး။ ပိုင်ႈဢိင်လိူဝ်သေၸဵပ်းၼႆႉလႄႈ မၼ်းၸင်ႇလႆႈမီးလွင်ႈတၢင်းၸဵပ်းၵႅၼ်ႇတူင်ႉတွတ်ႇၼႄႉသၼ်ႇ ပေႃႇၵိူတ်ႇၶိုၼ်ႈပဵၼ်မႃး။ လွင်ႈတၢင်းတူဝ်လႄႈၸႂ်ၸဵပ်းၼႆႉ မၼ်းပဵၼ်တူဝ်တုၵ်ႉၶသဵတ်ႈၸႃႇ။ ရုပ်ႈ ဝိၺၢၼ်ႇ ဝေႇတၼႃႇၼႆႉ ပဵၼ်တုၵ်ႉၶသဵတ်ႈၸႃႇ။ ပေႃးႁၼ်ယဝ်ႉၼႆၸိုင် ႁဵတ်ႇႁၢၵ်ႈငဝ်ႈဢၵျွင်းမၼ်းသမ်ႉ ၵွပ်ႈပိူဝ်ႈသင်လႄႈ မၼ်းၸဵပ်းတူဝ် ၵွပ်ႈပိူဝ်ႈသင်လႄႈ မၼ်းၸဵပ်းၸႂ် ၵွပ်ႈပိူဝ်ႈသင်လႄႈ မၼ်းၸဵပ်းၼႃႇ ၵွပ်ႈပိူဝ်ႈမၼ်းမီးငဝ်ႈမၼ်းမႃးၼႆႉ မၼ်းၸင်ႇလႆႈၸဵပ်း။ ငဝ်ႈႁၢၵ်ႈမၼ်းပဵၼ်သင် ၵွပ်ႈပိူဝ်ႈဢတ်ႉတ ဢတ်ႉတဝႃႈ မီးႁူဝ် မီးၶႃ မီးမိုဝ်း မီးတူဝ် မီးၸႂ် မီးၸဵပ်း။ ဢတ်ႉတၼႆႉ ပဵၼ်ငဝ်ႈပဵၼ်ႁဵတ်ႇ တၢင်းႁၼ်ၽိတ်း ႁၼ်ၽိတ်းဝႃႈဢတ်ႉတ ဢတ်ႉတႁၼ်ဝႃႈ ပဵၼ်ႁူဝ် ပဵၼ်ၶႃ ပဵၼ်မိုဝ်း ပဵၼ်တူဝ် ပဵၼ်ၸႂ် ပဵၼ်ၸဵပ်း ပဵၼ်ၶၼ်ႇထႃႇၶွင်ၵဝ်။ ၵွပ်ႈဝႃႈ ႁႃတူဝ် ႁၼ်ၼႂ်းတူဝ် ႁၼ်တီႈဢၼ်မၼ်းမီးတူဝ် တူဝ်ၸဵပ်းၵႅၼ်ႇတူင်ႉတွတ်ႇၼႄႉသၼ်ႇ ယွၼ်ႉသင်လႄႈ မၼ်းၸဵပ်းၵႅၼ်ႇတူင်ႉတွတ်ႇၼႄႉသၼ်ႇ ယွၼ်ႉဝႃႈမၼ်းယုမ်ႇဝႃႈမီးတူဝ် တူၺ်းလူး မီးတူဝ်တီႈလႂ် မီးတူဝ် ဢမ်ႇၸႂ်ႈႁိုဝ် ပဵၼ်ဢၼတ်ႉတ။ ႁႃတူဝ် ႁၼ်ၼႂ်းတူဝ် ႁၼ်တီႈဢၼ်မၼ်းမီးတူဝ်၊ ႁႃၸႂ် ႁၼ်ၼႂ်းၸႂ် ႁၼ်တီႈဢၼ်မၼ်းမီးၸႂ်။ ႁႃၸႂ်ဝႃႈၼႆႉ တူၺ်းၸႂ်တူၺ်းလီလီ ၸႂ်တီႈမၼ်းႁပ်ႉႁူႉယူႇမိူဝ်ႈလဵဝ်ၼႆႉ မၼ်းၸဵပ်းၵႅၼ်ႇတူင်ႉတွတ်ႇၼႄႉသၼ်ႇၼႆႉ ၸႂ်ပဵၼ်ႁိုဝ် ပဵၼ်တုၵ်ႉၶ သုၶ ပဵၼ်တုၵ်ႉၶ။ ၸႂ်ၼၼ်ႉ ၼူၸွင်ႇမၼ်းမီးတႄႉႁႃႉ၊ ပေႃးမၼ်းမီးတႄႉၼႆ ၸွင်ႇမၼ်း ပေႃးမၼ်းသင်ႇလႆႈတႄႉ ယႃႇပေတုၵ်ႉၶၵႃႈ။ ၵွပ်ႈပိူဝ်ႈမၼ်းမီးတႄႉၼၼ်ႉၼႃႇ ၸႂ်ၼႆႉ ၸွင်ႇတေဝႃႈ ၸႂ်ၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ႁၼ်တီႈဢၼ်မၼ်းမီးၸႂ်၊ တူၺ်းၸဵပ်း ႁၼ်တီႈၸဵပ်း ႁၼ်တီႈဢၼ်မၼ်းမီးၸဵပ်း။ ၸဵပ်းဢၼ်ဝႃႈၼၼ်ႉလူး မၼ်းတေမီးပဵၼ်ၶိုပ်ႈ ပဵၼ်သွၵ်ႇ ပဵၼ်ဝႃး ပဵၼ်လၵ်းႁႃႉ ဢမ်ႇၸႂ်ႈၼႃႇ။ မၼ်းသိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉၵႂႃႇ ၵမ်းၸဵပ်း ၵမ်းသႅပ်ႇ ၵမ်းမႆႈ ၵမ်းၵႅၼ်ႇ ပဵၼ်ၸိူင်ႉၼၼ်ၼႃႇ။ ၸဵပ်းတူၺ်း ၸွင်ႇမၼ်းမီးဝေႇတၼႃႇဝႃႈၼၼ် ၸွင်ႇႁဝ်းတေဢုပ်ႉပိူင်ႇၽွင်းငမ်းမၼ်းလႆႈတႄႉ လႆႈ။ ပေႃးမၼ်းလႆႈတႄႉၼႆၵေႃႈ ယႃႇပေၸဵပ်း ယႃႇပေၶၢၼ်ၸႂ် မီးဢၼ်ပျေႃႇမူၼ်ႈသိူဝ်းပိူင်လဵဝ် ၵွပ်ႈပိူဝ်ႈဢမ်ႇပဵၼ်လႆႈၼႆလႄႈ ၵွပ်ႈၼၼ်လႄႈ ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ် ဢုပ်ႉပိူင်ႇလႆႈ ဢၼတ်ႉတ။ ဢၼ်ၼႆႉ သဵၼ်ႈတၢင်း တီႈပိုတ်ႇၽၵ်းတူၼိပ်ႉပၢၼ်ႇၼၼ်ႉၼႆႉၵေႃႈ တေလႆႈႁႃ ႁႃႁင် ႁႃႁႂ်ႈမၼ်းႁၼ်ဢၼတ်ႉတ တီႈၼႂ်းတူဝ်ၸႂ်ၸဵပ်းၼႆႉ ႁၼ်ၼႆႉ ပေႃးႁႃယဝ်ႉၵေႃႈႁၼ် ဢေႃႈ ႁၼ်မႃးတီႈတႄႉ မၼ်းပဵၼ်ဢၼတ်ႉတၵူၺ်းလူး ဢမ်ႇၸႂ်ႈတူဝ်ၵဝ် ၸႂ်ၵဝ် ၸဵပ်းၵဝ်လူး။ သမ်ႉၶိုၼ်းႁႃၼႂ်းတူဝ် ႁႃဢၼတ်ႉတၼႆႉ ႁႃတီႈလႂ် ႁႃတီႈၼႂ်းတူဝ် ၼႂ်းၸႂ် ၼႂ်းၸဵပ်း။ ဢေႃႈ တီႈတႄႉဢမ်ႇမီးတူဝ် တီႈတႄႉဢမ်ႇမီးၸႂ် တီႈတႄႉဢမ်ႇမီးၸဵပ်း ႁၼ်ယဝ်ႉဝႃႈ မၼ်းဢမ်ႇမီးတူဝ် ဢမ်ႇမီးၸႂ် ဢမ်ႇမီးၸဵပ်း။ ဢၼ်တီႈမၼ်းမီးၼႆႉ ၵွပ်ႈပိူဝ်ႈဢတ်ႉတ ၵေႃႈလႆႈႁၢမ်ႈတတ်းဢၼ်ၼႆႉ တတ်းသင် တတ်းဢတ်ႉတ တတ်းဢတ်ႉတမႃးၼႆႉ ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ် မၼ်းမႃးတီႈတူဝ်ၵေႃႈ ဢမ်ႇၸႂ်ႈတူဝ် မႃးတီႈၸႂ်ၵေႃႈ ဢမ်ႇၸႂ်ႈၸႂ် မႃးတီႈၸဵပ်းၵေႃႈ ဢမ်ႇၸႂ်ႈၸဵပ်း မၼ်းပဵၼ်ဢၼတ်ႉတ။ ပေႃးဢတ်ႉတၶၢတ်ႇယဝ်ႉၼႆၵေႃႈ ထိုင်ၵႂႃႇတီႈပဵၼ်ဢမတ ဢမ်ႇၵိူတ်ႇ ဢမ်ႇထဝ်ႈ ဢမ်ႇပဵၼ် ဢမ်ႇတၢႆ ဢမ်ႇၸဵပ်း ဢမ်ႇၵူၼ်ႉ ဢမ်ႇၶိုၼ်ႈ ဢမ်ႇတုၵ်ႉၶ ဢမ်ႇမီးလွင်ႈတၢင်းၶၢၼ်ၸႂ် ဢမ်ႇမီးလွင်ႈတၢင်းၼၵ်းၸႂ် ဢမ်ႇမီးလွင်ႈတၢင်းၸႂ်ၽူင်ႉၸႂ်ပိဝ် သင်ႇၶႃႇရၼၼ်ႉၵေႃႈ ပွတ်းလူင်းယဝ်ႉဢႃႈ ဢမ်ႇသိုပ်ႇၵႂႃႇတၢင်းၼႃႈလႆႈထႅင်ႈ။ ဢုပႃႇတၢၼ်ႇၼၼ်ႉၵေႃႈ ပွတ်းလူင်းဢႃႈ တၼ်ႇႁႃႇၼၼ်ႉၵေႃႈ ပွတ်းလူင်းဢႃႈ။ ဢၼ်ၼၼ်ႉ မီးသဵၼ်ႈတၢင်းသဵၼ်ႈလဵဝ်ၼႆႉၵူၺ်း သဵၼ်ႈထူၼ်ႈႁႃႈၼႆႉၵူၺ်း တေဢွၼ်ႁဝ်းပူၼ်ႉတုၵ်ႉၶ တေဢမ်ႇပွၵ်ႈၶိုၼ်းမႃးတႄႇပတိသၼ်ႇထေႇ တေဢမ်ႇမႃးပဵၼ်တူဝ်သတ်ႉတဝႃႇ ပဵၼ်ၵေႃႉဢၼ်ၶိုၼ်ႈယူႇ တေႃႇထိုင်ပေႃးႁွတ်ႈထိုင်ၼိပ်ႉပၢၼ်ႇ ႁွတ်ႈထိုင်တီႈသုၵတိပုင်ႇ မိူင်းၽီမိူင်းသၢင် တေႃႇထိုင်ပေႃးႁွတ်ႈထိုင်ၼိပ်ႉပၢၼ်ႇ ပုင်ႈၶိုၼ်ႈတိၵ်းတိၵ်း ဢမ်ႇလူင်းဢဝ်။ မီးသဵၼ်ႈတၢင်းၼႆႉၵူၺ်း တေပဵၼ်ၸိူင်ႉၼၼ်။ ပေႃးသဵၼ်ႈတၢင်းပုထုၸၼ်ႇၼႆႉ ပေႃးမၼ်းပုင်ႈဢဝ်ၵေႃႈတူၵ်း၊ ပေႃးယၢမ်းသုတ်းၵေႃႈတူၵ်းတိၵ်းတိၵ်းဢႃႈ၊ ပေႃးတႃဝၼ်းၶိုၼ်ႈၵေႃႈတူၵ်းတိၵ်းတိၵ်းဢႃႈ။ ၵူၺ်းၵႃႈ ပေႃးယၢင်ႈၶဝ်ႈၵႂႃႇပဵၼ်သဵၼ်ႈတၢင်းဢရိယႃႇၼႆၸိုင် တူၵ်းဢႃႈ ၶိုၼ်ႈတိၵ်းတိၵ်းဢႃႈ တေႃႇထိုင်ပေႃးသုတ်းဢႃႈ တေႃႇထိုင်ပေႃးၸမ်လိူၼ်မူၼ်းပုၼ်ႉဢႃႈ တႃႇဢဝ်လိူၼ်ၶိုၼ်ႈ တေႃႇထိုင်လိူၼ်မူၼ်းပုၼ်ႉ။ လိူဝ်သေသဵၼ်ႈတၢင်းသီႇသဵၼ်ႈၼႆႉ မၼ်းမိူၼ်လိူၼ်လွင်ႈဢႃႈ ပေႃးမူၼ်းယဝ်ႉၵေႃႈ လွင်ႈ ၼိုင်ႈ သွင် သၢမ် သီႇ ႁႃႈ တေႃႇထိုင်လိူၼ်လပ်းၶိုၼ်ႈတိၵ်းတိၵ်းဢႃႈ ၶိုၼ်ႈယဝ်ႉလွင်ႈ ၶိုၼ်ႈယဝ်ႉလွင်ႈ တိၵ်းတိၵ်း ဢမ်ႇယဝ်ႉဢမ်ႇသုတ်း။ ၵူၺ်းၵႃႈ သဵၼ်ႈတၢင်းဢရိယႃႇၼႆႉ ၶိုၼ်ႈတေႃႇထိုင်ပေႃးမူၼ်းၼႃႇ ၶိုၼ်ႈ 1 ၶမ်ႈ တေႃႇထိုင်ပေႃးမူၼ်း 15 ၶမ်ႈ တဵမ်ဝႆႉ ဢမ်ႇမီးလွင်ႈ ဢမ်ႇမီးလႅမ်ႈ ဢမ်ႇမီးလႅမ်ႈ ဢမ်ႇမီးလွင်ႈဢႃႈ ၶိုၼ်ႈယူႇၵူၺ်းၼႃႇ။ ဢၼ်ၼႆႉ သဵၼ်ႈတၢင်းဢၼ်ၼႆႉ ဢၼ်ၼႆႉၵေႃႈ ဢၼ်ႁဝ်းမႃးႁဵတ်းယူႇမိူဝ်ႈလဵဝ်ၼႆႉၵေႃႈ ႁႂ်ႈႁဝ်းဢဝ် ထမ်းမီးၼႆၵေႃႈ ႁဝ်းပေႃးႁၼ် ထမ်းၸႂ်ႈၼႆၵေႃႈ ႁဝ်းပေႃးႁူႉ။ ထမ်းမီးႁၼ် ႁၼ်တုၵ်ႉၶ ထမ်းၸႂ်ႈႁူႉဝႃႈ တုၵ်ႉၶပဵၼ်ဢၼတ်ႉတ။ ထမ်းမီးႁၼ်ၸဵပ်း ထမ်းၸႂ်ႈႁူႉ ၸဵပ်းပဵၼ်ဢၼတ်ႉတ။ ထမ်းမီးႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ် ထမ်းၸႂ်ႈႁႂ်ႈမၼ်းႁူႉဝႃႈ မၼ်းပဵၼ်ဢၼတ်ႉတ။ ထမ်းမီးႁၼ်ၸဵပ်း ၵႅၼ်ႇတူင်ႉ တွတ်ႇၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယၢပ်ႇ ပဵၼ်လူႉ။ ထမ်းၸႂ်ႈႁူႉႁၼ်ၸဵပ်း ၵႅၼ်ႇတူင်ႉ တွတ်ႇၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယၢပ်ႇ ပဵၼ်လူႉၼႆႉ ပဵၼ်ဢၼတ်ႉတ။ ၼႆႉၵေႃႈ ဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်း ယႃႇပေဝႃႈထိူင်းပူၼ်ႉ။ တီႈဢၼ်ႁဝ်းႁၼ် ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉ ႁဝ်းႁၼ်ၼၼ်ႉ ပေႃးၽဵင်ႇပဵင်းၵၼ် ဝူၼ်ႉတေႃႇထိုင်ၸဵပ်းပေႃးသုတ်း ဝူၼ်ႉတေႃႇထိုင်တုၵ်ႉၶပေႃးသုတ်း တတ်းတေႃႇထိုင်ဢတ်ႉတပေႃးတူၵ်း ပုတ်းၶၢတ်ႇၵႂႃႇ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတလႆႈ။